သႃႇထု မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ၶၢဝ်ႇသၢၵ်ႈၶူးမိူင်းလီ ၵဵင်းမႆႇၶႃႈ။ ၶႃႈတေမႃးတူၺ်းပၼ် မၢႆၽူင်း ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၶႂ်ႈထၢမ်တူၺ်းမၢႆၽူင်းၸွင်ႇလီ ထၢမ်ၶဝ်ႈမႃးလႆႈၶႃႈ။ ၶႃႈတေတူၺ်းပၼ်မၢႆၽူင်းသူၸဝ်ႈ ဢၼ်လီဢမ်ႇလီ ၶႃႈတေတူၺ်းပၼ်ၵူႈၵေႃႉၵူႈၵူၼ်းၶႃႈ။ ၶႃႈႁၵ်ႉသူၸဝ်ႈၵူႈၵေႃႉ ယွၼ်းသူးႁႂ်ႈသူၸဝ်ႈလႆႈ မီးငိုၼ်းမီးၶမ်းၵူႈၵေႃႉၵေႃႉ ယွၼ်းႁႂ်ႈသူၸဝ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်းၵူႈၵေႃႉ ယွၼ်းႁႂ်ႈသူၸဝ်ႈပဵၼ်သထေးလူင် ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈၼေႃႈ ႁႂ်ႈလႆႈမီးငိုၼ်းမီးၶမ်းၼမ်ၼမ်ၶႃႈ။ သူးတွင်းႁႂ်ႈမီးၵုသူဝ်ႇ မီးပႃႇရမီႇ မီးဢမ်းၼၢတ်ႈ ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈ ႁႂ်ႈလႆႈမီးငိုၼ်းမီးၶမ်းၼမ်ၼမ် ႁႂ်ႈလႆႈၵိၼ်လိူင်ႇလူႇလိူင်ႇ ၵိၼ်သဵင်ႈလူႇသဵင်ႈ ႁႂ်ႈလႆႈထွပ်ႇပၢမ်းၵမ်ႉထႅမ် သႃႇသၼႃႇပုတ်ႉထၽြႃးပဵၼ်ၸဝ်ႈႁဝ်း ႁႂ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် ထူၼ်ႈထိုင် 5000 ပီမိူင်း ႁႂ်ႈႁဝ်းမီးငိုၼ်းမီးၶမ်း လႆႈလူႇလႆႈတၢၼ်း လူႇယႂ်ႇတၢၼ်းၼမ် ၵိၼ်သဵင်ႈလူႇသဵင်ႈ ႁႂ်ႈလႆႈထွပ်ႇပၢမ်းၵမ်ႉထႅမ်သႃႇသၼႃႇ ဝၼ်းလႂ် 10 သႅၼ်ငိုၼ်း 10 သႅၼ်ၶမ်း ၵိၼ်ၵိၼ်လူႇလူႇတၢၼ်းတၢၼ်း ၵိၼ်သဵင်ႈလူႇသဵင်ႈ ႁႂ်ႈလႆႈပဵၼ်သထေးလူင်ၶႃႈၼေႃႈ။ ႁႂ်ႈမၢၵ်ႈႁႂ်ႈမီးၶႃႈ။ ၶႃႈတေတူၺ်းမၢႆၽူင်းပၼ်ၶႃႈ။ ယဝ်ႉၵေႃႈ မိူဝ်ႈၼႆႉ ၶႃႈတေမႃးတူၺ်းၽၢႆႉၸွမ်းၼႃႇ။ ၶႃႈတေတူၺ်းပၼ်ၽၢႆႉ ပေႃးၽႂ်လႂ်ၶႂ်ႈထၢမ်မႃး ၶႃႈတေပၼ် ၶႃႈတေထၢမ် ၶႃႈတေပၼ်သူၸဝ်ႈထၢမ် သၢမ်ၶေႃႈၼႃႇ။ ထၢမ်လႆႈသၢမ်ၶေႃႈၼႃႇ။ ထၢမ်လႆႈသၢမ်မဵဝ်းၼႃႇ။ ၵူၼ်းၼိုင်ႈၵေႃႉ ထၢမ်လႆႈသၢမ်မဵဝ်းၶႃႈ။ ထူဝ်းၶဝ်ႈမႃး ၽႂ်ၶႂ်ႈတူၺ်းၽၢႆႉ ဢမ်ႇလႆႈသဵင်ႈၵၢင်ၶႃႈ။ ၶႃႈတေတူၺ်းပၼ်သူၸဝ်ႈၼႃႇ။ ၽၢႆႉၼႆႉ မၼ်းပဵၼ်ၽၢႆႉတႆးႁဝ်းၵူၺ်းၼႃႇ။ ၶႃႈတူၺ်းပၼ်သူၸဝ်ႈ သူၸဝ်ႈၶႂ်ႈထၢမ်သင် ထၢမ်မႃးလႆႈ။ ၶႃႈတေတူၺ်းပေႇတၢင်ႇပၼ်သူၸဝ်ႈ တူၺ်းပေႇတၢင်ႇၽၢႆႉ ယဝ်ႉၵေႃႈ တူၺ်းမၢႆၽူင်းၼႃႇ။ တူၺ်းၸွမ်းၵၼ်တင်းသွင်မဵဝ်းၶႃႈ။ ပေႃးဝႃႈမီးၵူၼ်းထၢမ်မၢႆၽူင်း ၵေႃႈတေတွပ်ႇလၢတ်ႈလွင်ႈမၢႆၽူင်းၼႃႇ။ ယိၼ်းၶႃႈၼေႃႈ လိုမ်းတူၺ်း။ မႂ်ႇသုင်ၶႃႈ ၸဝ်ႈၶႃႈ မႂ်ႇသုင်ၶႃႈ ဝႆႈသႃၸဝ်ႈၶႃႈ မႂ်ႇသုင်ၶႃႈ။ ၶမ်ႈၼႆႉ ၶႃႈတေတူၺ်းမၢႆၽူင်း တူၺ်းပၼ်ၵူႈၵေႃႉ ယဝ်ႉၵေႃႈ ၶႃႈတေတူၺ်းၽၢႆႉၸွမ်းၼႃႇ။ မိူဝ်ႈၼႆႉ ၸိၼ်းသႄႇဢမ်ႇယူႇၶႃႈ။ မိူဝ်ႈၼႆႉ ၸိၼ်းသႄႇၵႂႃႇၵုင်းထဵပ်ႈၶႃႈ။ ၸိၼ်းသႄႇၵႂႃႇၵုင်းထဵပ်ႈ တေၵႂႃႇႁိုင်ၶႃႈ။ ပေႃးသဵင်ႈလိူၼ် ၼင်ႇၵွႆႈမႃးၶႃႈဝႃႈ။ ၸိၼ်းသႄႇၵႂႃႇၸတ်းႁူင်ၸုၺ်ႉပၼ် ပီႈၼွင်ႉၵုင်းထဵပ်ႈၶဝ်ၶႃႈ။ ၵႂႃႇယူႇႁိုင်ၶႃႈ။ မီးလုင်းသြႃႇမိူင်းလီၵေႃႉလဵဝ်ၶႃႈ တီႈၵဵင်းမႆႇ။ ၵေႃႈၸိူင်ႉၼၼ်လႄႈ မိူဝ်ႈၼႆႉၵေႃႈ ပေႃးတူၺ်းမၢႆၽူင်းတိၵ်းတိၵ်းၵေႃႈ ပေႃးဢမ်ႇမီးၵူၼ်းတူၺ်းၵေႃႈ တူၺ်းၽၢႆႉၼႃႇ။ မႃးၶႃႈ ႁူဝ်မၢၼ်မႃးၶႃႈ။ ၸၢႆးတိုၼ်းလီ ၸၢႆးတိုၼ်းပဵၼ်တႆးၼႆၶႃႈ။ တႆးတိုၼ်းပဵၼ်တႆးၼႆၶႃႈ။ မႂ်ႇသုင်ၶႃႈ။ 0994291589။ ၶႅမ်ႉၸႃႉၶႃႈ ၶႅမ်ႉတႄႉတႄႉၶႃႈ ၶႅမ်ႉဢႃႈ ၶႅမ်ႉတႄႉတႄႉၶႃႈၼႃႈ။ လုင်းသႅင်ၶႃႈလႄႈၼႆႉ 9249429။ ဢူဝ်ႈ ၶႅမ်ႉၸႃႉ ၶႅမ်ႉၸႃႉၸႃႉၼႆႉ လီတႄႉတႄႉၼႃႈ။ ဢၼ်တီႈ 58 တင်း 68 ၼႆႉ ယႃႇပေၵူဝ် ၸႂ်ႉလႆႈၼႃႈ။ လုင်းသြႃႇၶဝ်လဵပ်ႈႁဵၼ်းလီဢႃႈ။ လွင်ႈၼႂ်းမိူင်းၶႄႇ ၼႂ်းမိူင်းၶႄႇၼႆႉ 38 ဝႃႈ 58 ဝႃႈ 68 ဝႃႈ ပိူၼ်ႈၸႂ်ႉတင်းဝၢၼ်ႈတင်းမိူင်းဢႃႈ။ ပိူၼ်ႈဝႃႈ ၵူၼ်းႁဝ်းၼႆႉ လူဝ်ႇလႆႈလႅတ်းလႅတ်းသႅဝ်းသႅဝ်းၶႃႈဝႃႈ၊ လူဝ်ႇလႆႈလႅတ်းလႅတ်းသႅဝ်းသႅဝ်း။ ပေႃးၶႂ်ႈလႅတ်းလႅတ်းသႅဝ်းသႅဝ်းၼႆ လူဝ်ႇႁဵတ်းၵေႃႉၶႄႇ၊ ၶႄႇၼႆႉ ၶဝ်လႅတ်းသႅဝ်းၼႃႇ။ ပေႃးၶဝ်ႁဵတ်းပွႆးၼႆ ၶဝ်ၶႄႇၼႆႉ ၶဝ်တေတူတ်ႇမွၵ်ႇတႅၵ်ႇ ပုပ်ႉပပ်ႉ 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 ပလၢင်ႇ ၼႆ ပဵၼ်ပုင်ႇ ပဵၼ်ပုင်ႇဢႃႈ။ ဢဝ်တူတ်ႇၼမ်ၼႃႇ ပေႃးပဵၼ်ပွႆးၼႂ်းမိူင်းၶႄႇၼႆႉ ႁႅင်းလႄႈတူတ်ႇၼႆၼႆႉ ပိူၼ်ႈႁဵတ်းႁႂ်ႈၵူၼ်းလႅတ်းဝႃႈ။ ထၢတ်ႈၸႂ်ႁဝ်းတေလႆႈလႅတ်းဝႃႈ ပေႃးႁဝ်းတူတ်ႇမွၵ်ႇတႅၵ်ႇ။ ပေႃးႁဵတ်းပွႆး ပေႃးသဵင်ယဵၼ်သီႇသီႇၼႆႉ မၼ်းလႅတ်းၵႃႈၼႃႇ။ တႆးႁဝ်းတႄႉႁမ်ႉ ပေႃးႁဵတ်းပွႆးၵေႃႈလႅတ်းၵေႃႈ ၵႃႈလၢႆး ၵႃႈလၢႆးလႅဝ်းၼၼ်ႉၼႃႇ ၵူႈပွၵ်ႈတႄႉၼေႃႈ။ ၵႃႈလၢႆး မွၵ်ႇလၢႆး မိုဝ်း ၸိူဝ်းၼႆႉၵေႃႈ ၵႃႈၼၼ်ႉၼႃႇ ၼႆႉၵေႃႈ ၵျေႃႇၵေႃႈ တႆးႁဝ်းၵေႃႈၼႃႇ။ ၵူၺ်းၵႃႈ တၢင်းၶႄႇႁမ်ႉ တူတ်ႇမွၵ်ႇတႅၵ်ႇ တီႈႁဵတ်းပွႆးၼႆႉၼႃႇ။ ၶႄႇၵေႃႈႁဵတ်း ႁဵတ်းပွႆးၼမ်ၼႃႇ ၶႄႇၵေႃႈ။ သုမ်ႇမိူဝ်ႈလီမိူင်းၶႄႇ သုမ်ႇႁၼ်ၵူၺ်းဝႃႈ တႆးႁဵတ်းပွႆး ဢမ်ႇၸႂ်ႈ ၶႄႇၵေႃႈႁဵတ်းၼမ်ၼႃႇ။ ၶႄႇႁဵတ်းတူတ်ႇမွၵ်ႇတႅၵ်ႇတႄႉ။ ဝူင်းသူင်ၵေႃႈ တူတ်ႇမွၵ်ႇတႅၵ်ႇ ဢဝ်ၶႄႇၼႆႉ ဝူင်းသူင် ၵႂၢမ်းတႆးဝႃႈ ႁိူဝ်ႈ ဝူင်းသူင်ၼႆႉ ပေႃးၵႂႃႇဝႆႈၸဝ်ႈၼၼ်ႉၼႃႇ တူတ်ႇၼမ်ၼႃႇ ၼႃႇ။ မႂ်ႇသုင်ၶႃႈ ၵေႃႉထီႉသွင် မႂ်ႇသုင်ၶႃႈ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ ဢမ်ႇယိၼ်းသဵင်။ ၶႃႈ ယူႇတီႈလႂ်ၶႃႈၼႃႇ။ ဢေႃႈ ယူႇၵဵင်းမႆႇၶႃႈ။ ဢေႃႈ ယူႇတီႈလႂ်ၶႃႈၼႃႇ။ ဢေႃႈ ယူႇၵဵင်းမႆႇၶႃႈ။ ဢေႃႈ ယူႇၵဵင်းမႆႇၶႃႈ။ ဢေႃႈၶႃႈ ၵိၼ်ၶဝ်ႈၶႃႈ။ ၵိၼ်ယဝ်ႉၶႃႈ။ ဢေႃႈ တိုၵ်ႉထၢႆႇထွတ်ႈသူတ်းယူႇၶႃႈ။ ဢေႃႈ။ ဢေႃႈၶႃႈ။ ယိၼ်းလီယိၼ်းၸူမ်းၶႃႈၼႃႈ။ ထၢမ်လွင်ႈသင်။ ယိၼ်းၸူမ်းမိူၼ်ၵၼ်ၶႃႈ။ ဢေႃႈၶႃႈ ၵႃႈၼႆႉၵွၼ်ႇၼႃႈ။ ႁဝ်းထၢႆႇထွတ်ႈသူတ်းၵွၼ်ႇ ပႃးလႆႈၼႃႈ။ ထၢႆႇဝီႇတီႇဢူဝ်ႇၵွၼ်ႇၼႃႈ။ ဢေႃႈ။ ယူႇၵႃႈလႂ် ယူႇတီႈလႂ်။ ဢေႃႈၶႃႈ။ ၶႃႈ မႂ်ႇသုင်ၶႃႈ။ ထၢႆႇဝီႇတီႇဢူဝ်ႇၵွၼ်ႇ။ ၵူၼ်းတႆးဝႃႈ ထၢႆႇဝီႇတီႇဢူဝ်ႇၼႆဝႃႈၼႆၼႃႈ ထၢႆႇဝီႇတီႇဢူဝ်ႇ။ ၵႂႃႇတၢင်းလႂ်မႃးၵႃႈၼႆႉ လုင်းသြႃႇတေတူၺ်းပၼ် ၼမ်ႇပၢတ်ႈၽူင်းၼႆႉ ပီႈၼွင်ႉထၢမ်မႃးၼႆႉ လိူၼ်ႈတူၺ်းၵၼ် လိူၼ်ႈတူၺ်းၵၼ် ပေႃးတူၺ်းၵွၼ်ႇ။ တႆးယၢၼ်မိူင်း ဢၼ်ၼႆႉသမ်ႉ ဢၼ်ၼႆႉ တႆးတိုၼ်းပဵၼ်တႆးတူၺ်းဢႃႈ။ ဢၼ်ၼႆႉသမ်ႉ သၢႆမႄႈၼမ်ႉတူႈ သႅၼ်ဝီႁွင်ႇ 0831879828။ ဢၼ်ၼႆႉဢမ်ႇလီၶႃႈ။ 31 ၵေႃႈဢမ်ႇလီ 18 ၵေႃႈဢမ်ႇလီ။ ဢဝ်ပိၼ်ႇမႂ်ႇၶႃႈၼေႃႈ လႅၵ်ႈမႂ်ႇ။ ယွၼ်ႉႁၵ်ႉလႄႈ ယူႇၽၢႆႇယွမ်း 951149226။ ဢၼ်ၼႆႉၶႅမ်ႉဢႃႈ လီယဝ်ႉၶႃႈ။ 11 ၼႆႉၶႅမ်ႉၼႃႇၼေႃႈ။ 11 ၼႆႉၶႅမ်ႉၼႃႇ။ ၶၢႆတၢင်းၶၢႆၸိူဝ်းၼႆႉၵေႃႈ ၶၢႆလီၼႃႇ ပေႃးမီး 11 ၼႆႉၼႃႇ။ ဢၼ်ၼႆႉၶႃႈ သဵၼ်ႈတၢင်းၵမ်းလိုၼ်းသုတ်း သဵၼ်ႈတၢင်းၵမ်းလိုၼ်းသုတ်းၼႆႉ ဢမ်ႇလီသေဢၼ်ၶႃႈ လႅၵ်ႈတင်းသွင်ဢၼ်ၼႃႇ။ ဢၼ်ထီႉၼိုင်ႈ မၼ်းမီး 100030 ဢၼ်ၼႆႉၵေႃႈလႅၵ်ႈ။ ဢၼ်ထီႉသွင် မၼ်းမီး 4038 ၼႃႇ။ 03 ၼႆႉ လီၵူဝ်ၼႃႇၼႆႉၼႃႇ မၼ်းပဵၼ်ဢၼ်တရၢႆး ဢဝ်ပႅတ်ႈႁေ ယဝ်ႉၵေႃႈ ႁႃမႂ်ႇၼေႃႈ။ ၶႅမ်ႉယူႇၶႃႈႁႃႉ ပူႇသြႃႇမိူင်းလီႁဝ်း။ ဢမ်ႇပႆႇၶႅမ်ႉၶႃႈ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ၸဝ်ႈႁဝ်း ႁႃမႂ်ႇၶႃႈ ႁႃမႂ်ႇၶႃႈ။ ဢၼ်ၼႆႉ ဢမ်ႇပႆႇၶႅမ်ႉၶႃႈ။ သၢႆမႄႈၼမ်ႉတူႈ သႅၼ်ဝီႁွင်ႇ ဢၼ်ၼႆႉ ဢမ်ႇၶႅမ်ႉၶႃႈ ဢမ်ႇလီၶႃႈ။ မၼ်းမီး 18 ယဝ်ႉၵေႃႈ မီး 31 ၶႃႈၼေႃႈ ဢမ်ႇလီၶႃႈ ႁႃမႂ်ႇၶႃႈ။ ယဝ်ႉၵေႃႈ ၼၢႆးထွၼ်းၼႆႉႁႃႉ သွႆႈသႅင်ၶမ်းၼႆႉဝႃႈ ၼၢႆးထွၼ်း သွႆႈသႅင်ၶမ်းၼႆႉၵေႃႈ 949457549 ဢၼ်ၼႆႉလီၶႃႈ ဢၼ်ၼႆႉလီၵေႃႈလီ ပိင်ႇၺႃႇၵေႃႈမီး ၵေႃႈၼႆႉၶႅမ်ႉဢႃႈ။ ဢၼ်ၼႆႉ တႆးသင်ႁူႉၼႆႉ တႆးသင်ႁူႉ တူဝ်လဵၵ်ႉလဵဝ်မူတ်းဢႃႈ တႆးမႄႈၼႆႉၼေႃႈ။ ဢၼ်ၼႆႉၵေႃႈမီး ဢမ်ႇလီၶႃႈ ဢမ်ႇလီ မၼ်းမီး 76 ၶႃႈၼေႃႈ 762484922 ၼႃႇ။ ပေႃးမီး 76 တႄႉ မၼ်းလီၶႃႈ ႁႃမႂ်ႇၼႃႇ လႅၵ်ႈမႂ်ႇ ႁႃမႂ်ႇၶႃႈ။ ယဝ်ႉၵေႃႈ လႅင်းမၢဝ်ႇတႆးဝၢၼ်ႈၼွၵ်ႈၼႆႉၼေႃႈ ဢၼ်ၼႆႉၵေႃႈ 617570582 ဢၼ်မီး 70 ပဵၼ်ၸႂ်ႈၶႃႈ 70 ၼႆႉ ဢမ်ႇလီ ဢဝ်ပႅတ်ႈ။ သၢႆမႄႈၼမ်ႉတူႈ သႅၼ်ဝီႁွင်ႇၼႆႉ ဢမ်ႇလီၶႃႈ မၼ်းမီး 31 ၵပ်း 18 ၶႃႈ ႁႃမႂ်ႇၶႃႈ လႅၵ်ႈမႂ်ႇႁေၼႃႇ။ ၼၢင်းမႃးၼႆႉၶႃႈ ၼၢင်းမႃးၼႆႉၵေႃႈ မီး 202 ၼႃႇ 20284494 ဢၼ်ၼႆႉမီး 202 ဢမ်ႇလီၶႃႈ ႁႃမႂ်ႇၶႃႈၼေႃႈ။ ယဝ်ႉၵေႃႈ ဢွင်ႇတႆးသႅၼ်ဝီ 46343916 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ ၵမ်းၼႆႉ သၢႆမႄႈၼမ်ႉတူႈ သႅၼ်ဝီႁွင်ႇ ဢၼ်ၼႆႉၵေႃႈမီး 1878691 ဢၼ်မီး 18 ၼႃႇ ပေႃးမီး 18 ၼႆႉ မၼ်းၽၢၼ်ႇၶႃႈ မၼ်းပႆႇလီၶႃႈ။ ယိၼ်းၸူမ်းတႄႉတႄႉၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ပေႃးမီး 1881 ၼႆႉ မၼ်းဢဝ် ပိူၼ်ႈဢဝ် 1881 ၼႆႉ ယႃႇပေဢဝ် ယႃႇပေဢဝ်လႃးလႃး။ 1221 ယႃႇပေဢဝ်လႃးလႃး။ 1331 ယႃႇပေဢဝ်။ 1881 ယႃႇပေဢဝ်။ 6776 ယႃႇပေဢဝ်။ 2772 3773 ၸိူဝ်းၼႆႉ ယႃႇပေဢဝ်လႃးလႃးၼႃႇ ဝႄႈၵႆၵႆၶႃႈ။ ဝႄႈၵႆၵႆၶႃႈ ဝႄႈၵႆၵႆၶႃႈ။ မႂ်ႇသုင်ၶႃႈ ပူႇသလႃႇ။ မႂ်ႇသုင်ၶႃႈ သၢဝ်တႆးတၢင်ႉယၢၼ်း မႂ်ႇသုင်ၶႃႈ။ ယိၼ်းၸူမ်းၶႃႈ တီႈၵူတ်းႁူဝ်မႄႈမိုဝ်းပၼ်ၶႃႈၼေႃႈ ယိၼ်းၸူမ်းၶႃႈ။ ၶမ်းသႃႇ မႂ်ႇသုင်ၶႃႈ။ ဢၼ်ၼႆႉ 06201933376 ၼႃႇ။ ပိူၼ်ႈဢဝ်ၶႃႈ 37 ပိူၼ်ႈဢဝ်ၶႃႈ ပႅတ်ႈႁႂ်ႈၼႃႇ ႁႃမႂ်ႇၶႃႈ။ 37 လႄႈ 76 ၼႆႉ ပိူၼ်ႈဢဝ် ပိူၼ်ႈၸႂ်ႉၶႃႈၼေႃႈ ပိူၼ်ႈၸႂ်ႉၶႃႈ ႁႃမႂ်ႇၶႃႈၼေႃႈ။ ၶႅၼ်းတေႃႈ ႁႃမႂ်ႇသေၵမ်းၶႃႈ။ ယွၼ်းဢၶႂၢင်ႉပႅပ်ႉၼိုင်ႈ ပေႃးဝႃႈ တႆႈဝႆႉတဵၼ်းထႆး တႆႈဝႆႉၽႄႈတဵၼ်းၼမ်ၼႃႇ ငွၵ်ႈတႆႈၽႄႈတဵၼ်းၶႃႈ။ ဢဝ်ၶႃႈ သၢႆမႄႈၼမ်ႉတူႈ သႅၼ်ဝီႁွင်ႇ ၸူမ်းယဝ်ႉၶႃႈ။ 0945953588 ၼေႃႈ။ ယဝ်ႉၵေႃႈ လၵ်ႉလုၵ်ႈ ႁူတ်းႁူဝ်ၸႂ် 0896324896 ဢေႃႈ လီၶႃႈ လီတႄႉတႄႉၶႃႈၼႃႈ။ ၵမ်းၼႃႈ ၶႃႈတေၽုၺ်ႇၵႂၢမ်းပၼ်သူၸဝ်ႈထွမ်ႇ ၶႃႈတေလႅၼ်ႈၵႂႃႇတူၺ်းၽႄႈတဵၼ်းၶႃႈ ၵမ်းၶႃႈတႆႈဝႆႉတဵၼ်းၼမ်ၼႃႈ။ ၽုၺ်ႇၵႂၢမ်းၶႅမ်ႉၶႅမ်ႉပၼ်သူၸဝ်ႈ ဢဝ်ၵႂၢမ်းၽႂ်ၼေႃႈ ဢဝ်ၵႂၢမ်းၸၢႆးမူးၼေႃႈ ၸၢႆးမူးလီထွမ်ႇၼေႃႈ။ ၸၢႆးမူးၼႆႉၵၼ်ၼႃႇ။ ၶႅမ်ႉၸႃႉ ၶႅမ်ႉၸႃႉ။ ဢေႃႈၶႃႈ မႂ်ႇသုင်ၶႃႈ။ ဢၼ်ၼႆႉ မႃးထၢမ်ဝႃႈ ၸိုဝ်ႈဝႃႈ ၼွႆႉလုင်းသု မီး 18 ၶႃႈၼေႃႈ။ ပေႃးမီး 18 တႄႉ ဢမ်ႇလီၶႃႈ ႁႃမႂ်ႇၼႃႇ။ ၵွပ်ႈပိူဝ်ႈဝႃႈ သမ်ႉပေႃးဝႃႈ မီး 7 8 9 ၼႆတႃႉၵေႃႈ ပေႃးပဵၼ်ၼူၵ်ႉၵေႃႈ ပဵၼ်ၼူၵ်ႉပိၵ်ႇႁၵ်းၶႃႈၼေႃႈ။ ပေႃးပဵၼ်ၼူၵ်ႉၵေႃႈ ပဵၼ်ၼူၵ်ႉပိၵ်ႇႁၵ်း မၼ်းမိၼ်လႆႈၶႃႈ။ ပေႃးပဵၼ်မင်းၵွၼ်းၼႆၵေႃႈ ပဵၼ်မင်းၵွၼ်း ဢၼ်ၵႂႃႇဢမ်ႇလႆႈၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 18 တႄႉ ပိူၼ်ႈၸႂ်ႉၶႃႈ။ ပေႃႈမႄႈပီႈၼွင်ႉၶဝ် ယႃႇပေဢဝ်လႃးလႃး ဢဝ်ၵႂႃႇပႅတ်ႈႁႂ်ႈလႃႈ ဢဝ်ထိမ်ႈပႅတ်ႈႁႂ်ႈၼႃႇ။ ယႃႇပေၸႂ်ႉ ယႃႇပေပၼ်ပိူၼ်ႈ။ ပေႃးႁဝ်းပၼ်ပိူၼ်ႈ ႁဝ်းၵေႃႈၵူဝ်လႆႈဝူတ်ႈမၼ်း ၵူဝ်လႆႈဢပျတ်ႈမၼ်းၼႃႇ။ မဵဝ်းလႂ်ႁဝ်းႁူႉဝႃႈဢမ်ႇလီ ပေႃးႁဝ်းၵႂႃႇပၼ်ပိူၼ်ႈ ႁဝ်းၵေႃႈတေလႆႈဢပျတ်ႈမၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁူႉဝႃႈဢမ်ႇလီၼႆၵေႃႈ ပႅတ်ႈႁႂ်ႈၼႃႇ။ ယဝ်ႉၵေႃႈ ဢၼ်ထီႉသွင်ၶႃႈ ဢၼ်ထီႉသွင်ၼႆႉ မီး 43457281 ဢၼ်ၼႆႉၵေႃႈဢမ်ႇလီၶႃႈၼေႃႈ။ ယွၼ်းႁႂ်ႈပႅတ်ႈတင်းသွင်ဢၼ်ၶႃႈၼေႃႈ။ ႁႃမႂ်ႇၶႃႈ ႁႃမႂ်ႇတင်းသွင်ဢၼ်ၶႃႈ။ ယူႇႁူမ်ႈငဝ်းပေႃႈမႄႈ ဢၼ်ၼႆႉၵေႃႈ 62777728247 27 ႁေ 72 ႁေ မၼ်းမီးငိုၼ်းၶႃႈ။ ဢၼ်ၼႆႉၵေႃႈ ယႃႇပေဢဝ် ဢဝ်ပႅတ်ႈႁေၶႃႈၼႃႇ။ ယူႇႁူမ်ႈငဝ်းပေႃႈမႄႈၼႆႉ လႅၵ်ႈမႂ်ႇၶႃႈၼေႃႈ လႅၵ်ႈႁေ။ ယဝ်ႉၵေႃႈ သလႃးတၢၼ်ႇ သလႃးတၢၼ်ႇ သလႃးလူင်ဝႃႈ သလႃးလူင်ၼႃႇ သလႃးတၢၼ်ႇၼႆႉၼေႃႈ 0634715364 ၼႃႇ။ ဢၼ်ၼႆႉၵေႃႈ ပႂ်ႉၸႂ်ႉလႆႈၼႃႇ ၸႂ်ႉလႆႈၶႃႈ ၸႂ်ႉလႆႈ။ สวัสดีครับ ซิม หงส์เท่าไหร่ครับ ၼႃႇ။ ႁူင်ၵေႃႈမီး မင်းၵွၼ်းၵေႃႈမီးၶႃႈၼႃႇ။ ယဝ်ႉၵေႃႈ မႂ်ႇသုင်ၶႃႈ ၼႆၶႃႈဝႃႈၼႃႇ။ မွၵ်ႇၵွၼ်တႆးၵေးသီး ဢၼ်ၼႆႉၶႃႈလူး ဢၼ်ၼႆႉၵေႃႈ 099 ၼေႃႈ 2210450 ဢမ်ႇလႆႈၶႃႈ။ ဢၼ်ၼႆႉၵေႃႈ ဢမ်ႇလႆႈၶႃႈ ဢမ်ႇလီၶႃႈ ႁႃမႂ်ႇၶႃႈ။ ၸၢႆးသႅင်မဝ်းၼမ်ႉၸၢင် ၸၢႆးသႅင်မဝ်းၼမ်ႉၸၢင် ၸၢႆးလၢဝ်ၶမ်း ဢၼ်ၼႆႉၵေႃႈမီးယူႇ သုၼ်သွင်တူဝ်ၼေႃႈ ၸႂ်ႉလႆႈၶႃႈ ဢၼ်ၼႆႉၸႂ်ႉလႆႈၼႃႇ ၸႂ်ႉလႆႈၶႃႈ။ ပေႃးဝႃႈ 8 8993 ၼႆႉၼႃႇ 8993 ၼႆႉ ၶႅမ်ႉၼႃႇ ၼႃႇ ၶႅမ်ႉၼႃႇ။ ၵမ်းၼႆႉ ၼၢႆးထွၼ်း သွႆႈသႅင်ၶမ်း ဢၼ်ၼႆႉ 62 62 66 434 ၼႆႉ ၸႂ်ႈလႄႈၶႃႈ ၸႂ်ႈၼႄႇ ၶႅမ်ႉဢႃႉ။ မူၺ်ၸႂ် 82 88 34 933 ၸႂ်ႈလႄႈၶႃႈ ၸႂ်ႈလႄႈၶႃႈ။ ယိၼ်းၸူမ်းၶႃႈ ႁူမ်ႈငဝ်းပေႃႈမႄႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ၵေႃႉႁၵ်ႉပႆႇထိုၵ်း ၵေႃႉလိူၵ်ႈပႆႇၽွမ်ႉ မႂ်ႇသုင်ၶႃႈ။ ယဝ်ႉၵေႃႈ ၼွင်ႉၽူၺ်းသၢဝ်တႆးၼႃႇ မႂ်ႇသုင်ၶႃႈ။ ၵမ်းၼႆႉ တေလမ်တူၺ်း ဢၼ်ထၢမ်မိူဝ်ႈၵႆႈ ပႆႇလႆႈတွပ်ႇ။ မိူဝ်ႈၵႆႈၼႆႉၵေႃႈ ၵႂႃႇတူၺ်းၽႆးတဵၼ်းၶႃႈ၊ တႆႈဝႆႉတဵၼ်းၼမ်ၼႃႇလႄႈ လႅၼ်ႈၵႂႃႇတူၺ်းၽႆးတဵၼ်းၵမ်း။ တႆႈတဵၼ်းဝႆႉတီႈႁွင်ႈၽြႃးၼႃႇ ၵေႃႈလႅၼ်ႈၵႂႃႇတူၺ်းၵမ်းဢွၼ်ၶႃႈ။ ဢၼ်ၼႆႉၵေႃႈမီးယူႇ อยู่ที่ไหนก็หัวใจเป็นสุข ဢၼ်ၼႆႉၵေႃႈ 653 ဢၼ်ၼႆႉၶႅမ်ႉဢေႃႈၶႃႈၼႃႇ၊ 232863 ဢၼ်ၼႆႉၶႅမ်ႉဢေႃႈၶႃႈၼေႃႈ။ ဢၼ်ၼႆႉတူၺ်းဢဝ်ၶႃႈၼေႃႈ၊ တူၺ်းဢဝ်ၶႃႈ။ မွၵ်ႇၵွၼ်ၵေးသီးၼႆၶႃႈဝႃႈၼႆၼႃႇ။ မွၵ်ႇၵွၼ်ၵေးသီးၼႆႉၵေႃႈမီး 2218 ၼႆၶႃႈၼေႃႈ။ 2218 ၼႆႉ ဢမ်ႇလီၶႃႈ မွၵ်ႇၵွၼ်ၵေးသီး ဢဝ်ပႅတ်ႈႁႂ်ႈၼႃႇ။ ယဝ်ႉၵေႃႈ ႁႃမႂ်ႇၶႃႈၼေႃႈ မွၵ်ႇၵွၼ်ၵေးသီး။ ပီႈၼွင်ႉၵေးသီး သြႃႇလႅင်းၶိူဝ်းသုင်ၵေႃႈ တႆးၵေးသီးၶႃႈလူး။ ၼေႃႈ ၵူၼ်းၵျႃႉ ၵူၼ်းၵျႃႉ ၵူၼ်းလီ။ ယဝ်ႉၵေႃႈ သြႃႇဢွင်ႇလၢႆးၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ รักรู้ไหม ဢၼ်ၼႆႉၵေႃႈမီး 08 ဢလူဝ်ႇလူဝ်ႇ ဢူၺ်း 800 ဢၼ်ၼႆႉမၼ်းဢမ်ႇလီၶႃႈ ႁႃမႂ်ႇၼႃႇ။ သႅၼ်လီ ဢၼ်ၼႆႉသမ်ႉ 626824653 ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈ။ မူၺ်ၸႂ် ဢၼ်ၼႆႉ ဢၼ်လီၶႃႈ ဢၼ်ၼႆႉလီၼႃႇ။ မၼ်းမီး 58 တင်းပၢႆၵေႃႈ ၸႂ်ႉလႆႈၶႃႈ။ 58 ၼႆႉ ပဵၼ်ၵူၼ်းလၵ်းလႅမ်ၶႃႈ။ 58 ၼႆႉ ၵူၼ်းလၵ်းလႅမ် ၵူၼ်းလႅတ်းၼႃႇ ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းၶႃႈၼႃႇ 58 ၼႆႉ။ ၵူၺ်းၵႃႈ မၼ်းဢၼ်ၼမ်ဢၼ်လီမီးၼမ် ၸိူဝ်းၼၼ်ႉၼႃႇ။ ယိၼ်းၸူမ်းတႄႉတႄႉၶႃႈ သြႃႇၶူးၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ ဢၼ်တီႈမီး 1221 1331 1881 ၼႆႉ လႅၵ်ႈၶႃႈ ယႃႇပေၸႂ်ႉ။ 6776 ၸိူဝ်းၼႆႉ မၼ်းလီၼႃႇ ယႃႇပေၸႂ်ႉ။ လိူၵ်ႈဢဝ်လီလီၸႂ်ႉၶႃႈၼေႃႈ။ ၼင်ႇႁိုဝ် ပေႃႈမႄႈပီႈၼွင်ႉၶဝ် မႃးႁႃငိုၼ်း ႁႂ်ႈၸဵဝ်းမၢၵ်ႈၸဵဝ်းမီး ႁႂ်ႈၸဵဝ်းပဵၼ်သထေးၵၼ်။ ဢၼ်ၼႆႉ သုတိတ ၼႆႉၼႃႇ။ ဢၼ်ၼႆႉၵေႃႈ ၶႅမ်ႉၶႃႈ ဢၼ်ၼႆႉၶႅမ်ႉၼေႃႈ။ 6451 ၼႃႇ သီႇတူဝ်တၢင်းလင် 6451။ ယိၼ်းၸူမ်း ယိၼ်းၸူမ်းၼမ်ၼမ်ၶႃႈ ၶူးမိူင်းလီ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ ဝၼ်းဢႃးတိတ်ႉလႄႈ ဝၼ်းပုတ်ႉ ၸႂ်ႉဝိူဝ်းသင်လီၶႃႈ။ ဝၼ်းဢႃးတိတ်ႉ ဝၼ်းဢႃးတိတ်ႉၼႆႉၵေႃႈ ႁႂ်ႈမႅၼ်ႈၸွမ်းဝၼ်းၼႆတႄႉ 4159 5159 5159 ၼႆႉၵေႃႈ ၶႅမ်ႉႁႂ်ႈပိူၼ်ႈဢႃႉၼေႃႈ။ 5159 6159 လႄႈၵေႃႈ 9159။ ၼွင်ႉၸၢမ်ၽူၺ်းၼႆႉၼေႃႈ၊ ၼွင်ႉၸၢမ်ၽူၺ်းၼႆႉ မၼ်းမီး 76 ၼႃႇ၊ 76 ဢဝ်ပႅတ်ႈႁေ ယဝ်ႉၵေႃႈ ႁႃမႂ်ႇၼေႃႈ။ ၼႆႉၸိုဝ်ႈဝႃႈ တႆးတႆးၼႆႉဝႃႈ၊ တႆးတႆးၼႆႉၵေႃႈ ဢၼ်ၼႆႉမီး မၼ်းမီးမဵတ်ႉတႃႇၵေႃႈၼႆႉ မဵတ်ႉတႃႇမီး ၵူၼ်းၶဝ်ႈႁၢင်ႈ ၵူၼ်းမႃးႁႃမႃးၸႂ်ႉ တေႁၢင်ႇၵႂႃႇ ႁၢင်ႇၵႂႃႇတီႈလဵဝ် မဵတ်ႉတႃႇ မၼ်းမီးမဵတ်ႉတႃႇၶႃႈ ပိူဝ်ႈၼႆႉၼႃႇ တႆးတႆး။ ၼႃႇ 459 ယဝ်ႉၵေႃႈ 535 ယဝ်ႉၵေႃႈ 588 ၼႃႇ။ မၼ်းမီးမဵတ်ႉတႃႇ ၵူၺ်းၵႃႈ တူဝ်ငိုၼ်းၵေႃႈဢမ်ႇပႃးႁႂ်ႈတူဝ်ၶႃႈ။ ပေႃးပဵၼ်တူဝ်မီးငိုၼ်းၼႆ လူဝ်ႇမီးယူႇၵူႈၶႃႈၼႃႇ။ ၼႂ်းမၢႆၽူင်းႁဝ်းၼႆႉ လူဝ်ႇမီးယူႇၵူႈဢႃႇ မၢႆၽူင်း။ ပေႃးႁဝ်းၸႂ်ႉမၢႆၽူင်းၼႆ လူဝ်ႇမီးတူဝ်မီးငိုၼ်းမၼ်းၵူႈ တီႈၵႄႈသုတ်း 1551 ၵေႃႈတူဝ်ငိုၼ်းဢႃႇ၊ 2442 ၵေႃႈတူဝ်ငိုၼ်းဢႃႇ၊ 3663 ဢၼ်ၼႆႉၵေႃႈတူဝ်ငိုၼ်းၼႃႇ၊ 7887 ဢၼ်ၼႆႉၵေႃႈတူဝ်ငိုၼ်းဢႃႇ။ ႁႂ်ႈမီးၵူႈၵႃႈ၊ ပေႃးမီးၵူႈၵေႃႈ မၼ်းပွင်ႇဝႃႈၵျႃႉၼေႃႈ။ ဢၼ်ၼႆႉၵေႃႈ လီမႂ်း လီမႂ်း လီၶႃႈ လီၶႃႈ လီၶႃႈ။ 49457996 လီ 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 ၼႃႇ လီယူႇၶႃႈ လီယူႇၶႃႈ။ ၸႂ်ႈလႄႈဝႃႈ။ ၶႃႈတေဢဝ်ၸိူင်ႉႁိုဝ်လီၶႃႈ၊ တေဢဝ်ၸိူင်ႉႁိုဝ်လီၶႃႈ။ ထူဝ်းမႃးထၢမ်လုင်းသြႃႇၼႄႇ၊ လုင်းသြႃႇတေလၢတ်ႈၼႄၼႃႇ။ ထူဝ်းမႃးထၢမ်လုင်းသြႃႇ ၵိူတ်ႇဝၼ်းသင် ႁႂ်ႈမႅၼ်ႈၸွမ်းလုၵ်ႈဝၼ်းၵေႃႈလႆႈ၊ ႁဵတ်းၵၢၼ်သင် ႁႂ်ႈမႅၼ်ႈၸွမ်းၼႃႈၵၢၼ်ၵေႃႈလႆႈၼႃႇ။ လုင်းသြႃႇတေလိူၵ်ႈပၼ်၊ ထူဝ်းမႃးႁႃလုင်းသြႃႇၼႃႇ။ ယဝ်ႉၵေႃႈ ႁၵ်ႉသူဢမ်ႇမီးဝၼ်းလိုမ်းၼႆဝႃႈ။ ဢၼ်ၼႆႉၵေႃႈ 19017739 ဢႃးလူဝ်း ႁႃမႂ်ႇၵႃႈ ႁႃမႂ်ႇ။ ဢၼ်ၼႆႉပႅတ်ႈဝႆးဝႆးၼႃႇ ပႅတ်ႈဝႆးဝႆး။ ပၢႆလိူဝ်ဢမ်ႇမီးငိုၼ်း သမ်ႉတေမီးၽေးဢၼ်ၼႆႉ ဢၼ်ၼႆႉ ပၢႆလိူဝ်ဢမ်ႇမီးငိုၼ်း သမ်ႉမီးၽေးၼႃႇ။ ဢၼ်ၼႆႉပႅတ်ႈဝႆးဝႆးၼႃႇ လႅၵ်ႈဝႆးဝႆးၶႃႈ လႅၵ်ႈဝႆးဝႆးၶႃႈ။ ဢၼ်ၼႆႉဢမ်ႇလီၸႂ်ႉၶႃႈ။ ယၢၼ်ႁိုင်ၵေႃႈ ၸႂ်ထိုင်သူယူႇ ၼႆဝႃႈ။ မႂ်ႇသုင်ၶႃႈ လီႁၵ်ႉၼႃႇၼေႃႈ။ ယၢၼ်ႁိုင်ၵေႃႈ ၸႂ်ထိုင်သူယူႇ ၼႆ။ ဢလူဝ်း တိူဝ်ႉၸႂ်ၵႄႈ ၵႂၢမ်းၶေႃႈၼႆႉၼေႃႈ၊ တိူဝ်ႉၸႂ်ၵႄႈ။ ပေႃးၵူၼ်းမီးၸူႉၼႆႉ ပေႃးႁၼ်ၸိူင်ႉၼႆၼႆႉ ၶႂ်ႈမိူဝ်းႁိူၼ်းၵမ်းလဵဝ်ၼႆႉ။ ပေႃးၵူၼ်းမီးၵေႃႉႁၵ်ႉၵဝ်ႇၵေႃႈ ၶႂ်ႈၵႂႃႇၸူးၵေႃႉႁၵ်ႉၵမ်းလဵဝ်။ ယၢၼ်ႁိုင်ၵေႃႈ ၸႂ်ထိုင်သူယူႇ ၶေႃႈလဵဝ်ၵူၺ်း ၵႂႃႇၵမ်းလဵဝ်။ ယူႇႁူမ်ႈငဝ်းပေႃႈမႄႈ ဢၼ်ၼႆႉမၼ်းမီး 3167 ၼႃႇ ဢဝ်ပႅတ်ႈႁႂ်ႈၼႃႇ။ 31 ၵေႃႈဢမ်ႇလီ 67 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 3167 ၼႃႇ။ ဢေႃႈ သဵင်မဝ်ၼႃႇ ဢမ်ႇလႆႈယိၼ်း၊ သဵင်မဝ်ၼႃႇ ဢမ်ႇလႆႈယိၼ်းႁႃႉ။ ႁႂ်ႈလႆႈယိၼ်းလီဢၼ်ၼႆႉ ၶိုၼ်ႈသဵင်။ ဢေႃႈ သဵင်မဝ်ၼႃႇၼႆႉ ဢမ်ႇလႆႈယိၼ်း။ ၶိုၼ်ႈသဵင် ၶိုၼ်ႈသဵင်။ ၸွင်ႇလႆႈယိၼ်းၶႃႈ၊ ၸွင်ႇလႆႈယိၼ်းလီၶႃႈၼႆႉ။ ၸွင်ႇယိၼ်းလီယဝ်ႉၶႃႈ၊ ၸွင်ႇယိၼ်းလီယဝ်ႉၶႃႈ။ တႅမ်ႈမႃးတူၺ်း၊ ပေႃးဝႃႈဢၼ်ၼႆႉဢမ်ႇယိၼ်းလီၵေႃႈ တေထွတ်ႇဢွၵ်ႇသၢႆႁႃႉ။ ၸွင်ႇယိၼ်းလီၶႃႈ။ ယၢၼ်ႁိုင်ၵေႃႈ ၸႂ်ထိုင်သူယူႇ ၸွင်ႇယိၼ်းလီ ၸွင်ႇယိၼ်းသဵင်လုင်းသြႃႇ ၸွင်ႇယိၼ်းလီၶႃႈ။ ဢူဝ်ႇၶေႇႁႃႉ ယိၼ်းလီယဝ်ႉၼေႃႈ။ ယၢၼ်ႁိုင်ၵေႃႈ ၸႂ်ထိုင်သူယူႇ တႅမ်ႈမႃးၼႄလုင်းသြႃႇဝႃႈ ယိၼ်းလီဢေႃႈ ၼႆ ပေႃးယိၼ်းၵေႃႈ ပေႃးဝႃႈဢမ်ႇယိၼ်းလီၼႆၵေႃႈ ဢမ်ႇယိၼ်းလီၶႃႈ။ တႅမ်ႈမႃးတူၺ်း။ ယၢၼ်ႁိုင်ၵေႃႈ ၸႂ်ထိုင်သူယူႇ ၸိုဝ်ႈၶႅမ်ႉၼႃႇ ၵေႃႉၼႆႉၼႃႇ မၼ်းမေႃတၢင်ႇၼႃႇ မၼ်းမေႃတၢင်ႇၸိုဝ်ႈၼႃႇ ၵေႃႉၼႆႉတႄႉ။ ယိၼ်းယဝ်ႉၶႃႈ။ ဢိူဝ်ႈ ၼႆႉ ၶႅမ်ႉဢႃႈ။ ၵမ်းၼႆႉ ႁဝ်းတေတူၺ်းပၼ်မၢႆၽူင်းဢႃႈ။ 66 ၼႆႉၵေႃႈ ၶႅမ်ႉယူႇၼႃႇ။ ၵူၺ်းၵႃႈ မီး 12၊ 1221 ၼႆႉ ပိူၼ်ႈဢမ်ႇႁၵ်ႉၶႃႈ။ တပႄးတပၢၼ်းၵေႃႈ ဢမ်ႇႁၵ်ႉ၊ ၵူၼ်းယူႇၸမ်ၵေႃႈ ဢမ်ႇႁၵ်ႉ၊ လုၵ်ႈမေးၵေႃႈ ဢမ်ႇႁၵ်ႉ၊ ၽႂ်ၵေႃႈ ဢမ်ႇႁၵ်ႉ ႁႂ်ႈၵေႃႉ 1221 ၼႆႉ မၼ်းဢမ်ႇလီၶႃႈ။ ပႅတ်ႈႁႂ်ႈၼႃႇ ႁၢမ်ႈမႂ်ႇၶႃႈ၊ ႁၢမ်ႈမႂ်ႇၶႃႈ။ ယၢၼ်ႁိုင်ၵေႃႈ ၸႂ်ထိုင်သူယူႇၼႆႉ ႁၢမ်ႈမႂ်ႇၼႃႇ။ မၼ်းမီး 12 ၶႃႈၼႃႇ၊ မၼ်းမီး 12 ၶႃႈ။ ပေႃးမီး 12 ၼႆႉ မၼ်းဢမ်ႇလီဢႃႈဝႃႈ။ 12၊ 13၊ 18 ၼႆႉ မၼ်းဢမ်ႇလီ။ ပႅတ်ႈတိၵ်းတိၵ်းဢႃႈ ၸဝ်ႈမီးၸိူင်ႉၼႆၼႆႉ ႁၢမ်ႈမႂ်ႇၶႃႈ။ ယိၼ်းလီယဝ်ႉၶႃႈ၊ ယိၼ်းၸူမ်းၶႃႈ။ တူၺ်းပၼ်မၢႆၽူင်း ဢၼ် ပေႃးဝႃႈဢမ်ႇမီးၽႂ်တူၺ်းၼႆၵေႃႈ တေတူၺ်းၽၢႆႉၼႆၶႃႈ။ ဢဝ်ၽၢႆႉမႃးဝႆႉၼႆ ပေႃးၶႂ်ႈတူၺ်းၵေႃႈ ထၢမ်မႃးလႆႈၼႃႇ။ ဢၼ်ၼႆႉၵေႃႈ ၸိုဝ်ႈဝႃႈ တႆး မၼ်းမီး 21 ယဝ်ႉၵေႃႈ မီး 18 ၶႃႈၼႃႇ၊ မီးသွင်ၵူႈ။ သွင်ၵူႈၼႆႉ မၼ်းပႆႇၶႅမ်ႉၶႃႈ၊ ႁၢမ်ႈမႂ်ႇၶႃႈ။ 21 ၵေႃႈ ပႆႇၶႅမ်ႉ၊ 18 ၵေႃႈ ပႆႇၶႅမ်ႉၶႃႈ။ ဢေႃႈၶႃႈ ယိၼ်းၸူမ်း တီႈလၢတ်ႈၼႄၶႃႈ။ ဢေႃႈၶႃႈ ယိၼ်းၸူမ်း ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ၶႃႈၶႂ်ႈတူၺ်းၽၢႆႉဢေႃႈ။ လုင်းသြႃႇၵူမ်ႈတူၺ်း ဢၼ်ပီႈၼွင်ႉတႅမ်ႈၶဝ်ႈမႃးၶႃႈ။ ၵမ်းၼႃႇ မီးသွင်ၵေႃႉ တူၺ်းၵမ်း။ တႆးၼႆႉတူၺ်း တႆးၼႆႉ ထႅင်ႈၵေႃႉၼႆႉဝႃႈ 5722463 ပဵၼ်ႁိုဝ်ၽွင်ႈၶႃႈ။ ၶႅမ်ႉၶႃႈ ၶႅမ်ႉၶႃႈၼႃႇ။ ၶႂ်ႈတူၺ်းၽၢႆႉၶႃႈဢေႃႈ ၵမ်းၼႃႇ။ ၵမ်းၼႆႉ တူၺ်းထႅင်ႈ ၶမ်းၶွင်ႇၼႆႉႁႃႉ မၼ်းမီး 8021 80213 ၼႆႉ ၶမ်းၶွင်ႇၼႆႉ ပႅတ်ႈႁေ ႁၢမ်ႈမႂ်ႇၶႃႈ ႁၢမ်ႈမႂ်ႇ။ ယဝ်ႉၵေႃႈ ႁူမ်ႈငဝ်းပေႃႈမႄႈ ယိၼ်းၸူမ်းၶႃႈ တီႈၶူးလၢတ်ႈၼႄ ဢေႃႈၶႃႈ။ ယၢၼ်ႁိုင်ၵေႃႈ ၸႂ်ထိုင်သူယူႇ။ ဢၼ်ၼႆႉ ဢမ်ႇလီၶႃႈ။ ဢၼ်ၼႆႉမီး 500087 ဢမ်ႇလီၶႃႈ ႁၢမ်ႈမႂ်ႇၶႃႈၼေႃႈ။ ဢၼ်ၼႆႉၶႃႈလူး ၸွင်ႇလီၶႃႈ။ ဢၼ်ၼႆႉၵေႃႈ ဢမ်ႇပႆႇလီၶႃႈ ႁၢမ်ႈမႂ်ႇ။ ၼႆႉ ပေႃးပဵၼ်ၵူၼ်းယိင်းၼႆႉ ႁႂ်ႈပိူၼ်ႈႁၵ်ႉၼႆႉၼႃႇ၊ ၵူၼ်းယိင်းၼႆႉ ႁႂ်ႈပိူၼ်ႈႁၵ်ႉ ႁႂ်ႈပိူၼ်ႈပႅင်း ႁႂ်ႈမီးမဵတ်ႉတႃႇလီၼႆႉ လူဝ်ႇၵႂႃႇသိုဝ်ႉ ထွမ်ႇဝႆႉၼႃႇ ထွမ်ႇလီလီၼႃႇ။ 429 ၼႃႇ၊ 429 ဢမ်ႇၼၼ်ၵေႃႈ 929။ 624 ဢမ်ႇၼၼ်ၵေႃႈ 624426။ ပေႃးပဵၼ်ၵူၼ်းယိင်းၼႆ သိုဝ်ႉၸိူင်ႉၼႆၼႃႇ ပိူၼ်ႈႁၵ်ႉထူၼ်ႈဢႃႉ ပိူၼ်ႈပၼ်ငိုၼ်းၼႃႇ ပိူၼ်ႈပၼ်ငိုၼ်းပၼ်ၶမ်းသူၼႃႇ ပိူၼ်ႈႁၵ်ႉထူၼ်ႈဢႃႉ ပေႃးမီးၸိူင်ႉၼႆ ၽႂ်ၵေႃႈယဝ်ႉ ပေႃးပဵၼ်ၵူၼ်းယိင်းၼႆႉ ၸႂ်ႉၸိူင်ႉၼႆ ဢၼ်ပေႃႈသြႃႇလၢတ်ႈၼႆႉ ပေႃးပဵၼ်ၵူၼ်းယိင်း ပေႃးပဵၼ်ၵူၼ်းယိင်းၼႆႉ လူဝ်ႇလႆႈမီး 924 ၼႃႇ ဢမ်ႇၼၼ်ၵေႃႈ 429 ၼႃႇ ပေႃးပဵၼ်ၵူၼ်းယိင်း။ ပေႃးၽႂ်မီးၸိူင်ႉၼႆတႄႉ မဵတ်ႉတႃႇၸုၼ်းလီ မီးငိုၼ်းမီးၶမ်း လၵ်းလႅမ်လီႁၵ်ႉၼႃႇ လၵ်းၵေႃႈလၵ်းလႅမ် လီၵေႃႈလီႁၵ်ႉ ငိုၼ်းၶမ်းၵေႃႈမီးၼမ်တႃႇသေႇ ဢၸုၼ်းၵေႃႈလီ မဵတ်ႉတႃႇၵေႃႈလီၼႃႇ။ ၶႂ်ႈတူၺ်းၽၢႆႉၵေႃႈ ထူဝ်းမႃးလႄႈ ထူဝ်းၵႂႃႇၼၼ်ႉတင်းလၢႆ ၶႂ်ႈတူၺ်းၽၢႆႉၵေႃႈ ထူဝ်းမႃးၼႃႇ ထူဝ်းပိူဝ်းလုင်းသြႃႇၼႆႉ လုင်းသြႃႇတူၺ်းပၼ် ထၢမ်လႆႈသၢမ်ၶေႃႈၵူၺ်းၼႃႇ ထၢမ်လႆႈသၢမ်ၶေႃႈၵူၺ်း ပေႃးထၢမ်သၢမ်ၶေႃႈၵေႃႈ ပေႃးပၼ် ၼိုင်ႈၵေႃႉ ၼိုင်ႈၵေႃႉၼႆႉ ပၼ်ထၢမ်သၢမ်ၶေႃႈၵူၺ်း။ ဢေႃႈၶႃႈ ပႆၼႆၵႃႈ တႅမ်ႈမႃးလႄႈ ပေႃးၵူဝ်လိုမ်းၵေႃႈၼႃႇ လုင်းသြႃႇတႅမ်ႈပၼ်ၵေႃႈလႆႈ လုင်းသြႃႇတႅမ်ႈၵႂႃႇပၼ် သူတေလႆႈတွင်းဝႆႉ။ သဵင်ဝဝ်ၼႃႇတႄႉၼႆႉ သဵင်ဢမ်ႇလႆႈယိၼ်းလီလူး ၼေႃႈ သဵင်ဝဝ်ၼႃႇ သဵင်ဢမ်ႇလႆႈယိၼ်းလီ။ 429 ၵႂႃႇယဝ်ႉၶႃႈ 429။ ထႅင်ႈတူဝ် 924 ၵႂႃႇယဝ်ႉၶႃႈ ၵႂႃႇယဝ်ႉၶႃႈ ၵႂႃႇယဝ်ႉၶႃႈ။ 1924 ၶႄႈၼႆၵေႃႈလႆႈၼႃႇ။ ဢၸုၼ်းလီ မဵတ်ႉတႃႇလီၶႃႈၼႆႉ 624 ၼႆၶႃႈ။ 426 ၼႆၵေႃႈလႆႈၶႃႈ။ သဵင်ဝဝ်ၼႃႇတႄႉၼႆႉ သဵင်ယိၼ်းလီ။ ႁၼ်ယဝ်ႉၶႃႈ ၼႆဝႃႈ ၸူမ်းၶႃႈ ႁၼ်ယဝ်ႉၶႃႈၵေႃႈ ပေႃးၽႂ်ၶႂ်ႈမီးမဵတ်ႉတႃႇလီ ပေႃးၽႂ်ၶႂ်ႈမီးမဵတ်ႉတႃႇလီ ၵူၼ်းယိင်းၵူႈၵေႃႉ ပေႃးၽႂ်ၶႂ်ႈမီးမဵတ်ႉတႃႇလီ သိုဝ်ႉဢၼ်မၢႆၽူင်း ႁႂ်ႈမၼ်းပႃး 426 624 ဢမ်ႇၼၼ်ၵေႃႈ 924 ဢမ်ႇၼၼ်ၵေႃႈ 429 ႁႂ်ႈၼႆၶႃႈၼႃႇ။ ပေႃးႁဵတ်းၸိူင်ႉၼႆတႄႉ မဵတ်ႉတႃႇလီ မဵတ်ႉတႃႇလီ တၢင်းႁၵ်ႉလီၶႃႈဢေႃႈ။ ဢၢႆႈၼွင်ႉ မိူဝ်ႈၵႆႈတေတူၺ်းၽၢႆႉ ထူဝ်းၶဝ်ႈမႃးလႆႈၼႃႇ၊ ထူဝ်းၶဝ်ႈမႃးလႆႈ၊ ပေႃးၶႂ်ႈတူၺ်းၽၢႆႉၵေႃႈ ထူဝ်းၶဝ်ႈမႃးလႆႈ။ 064 ထူဝ်းၶဝ်ႈမႃး 064 289 064 289 3996 ၼႃႇ။ ထူဝ်းၶဝ်ႈမႃးလႄႈ၊ ၶႂ်ႈတူၺ်းၽၢႆႉၵေႃႈ တူၺ်းပၼ်၊ တူၺ်းလႆႈ ထၢမ်လႆႈၶႃႈၼႃႇ။ မႂ်ႇၼႆႉ မႂ်ႇၼႆႉ။ မႂ်ႇသုင်ၶႃႈ ၼၢင်းၼူၼ်း မိူင်းၼၢႆး မႂ်ႇသုင်ၶႃႈ။ ၸၢႆးဢၢႆႈၼႃႇ မႂ်ႇသုင်ၶႃႈ ၸၢႆးယၼ်ႇၼ။ ၸၢႆးယၼ်ႇၼ ၶႅမ်ႉယဝ်ႉၶႃႈ 864489 ၼႃႇ။ ၼႃႇ ၸႂ်ႉလႄႈၶႃႈ ၸႂ်ႉၼႆၵေႃႈလႆႈဝႃႈ။ မႂ်ႇသုင်ၶႃႈ ဢေးၸိင်ႇမျႃႉ ၼႆႁႃႉ ဢေးၸိင်ႇမျႃႉ မႂ်ႇသုင်ၶႃႈ။ ၸၢႆးယၼ်ႇၼ လီယဝ်ႉၼႃႇ ၸႂ်ႉၼႆၵေႃႈ ၸႂ်ႉလႄႈၶႃႈ ႁဵတ်း ၸႂ်ႉလႄႈၶႃႈ ၸႂ်ႉၼႆၵေႃႈလႆႈၼႃႇ။ ႁဵတ်းၵၢၼ်သင်ၵေႃႈ တေလႆႈၵူႈမဵဝ်းဢႃႈ။ ပေႃးမၼ်းမီး 64 64 ၼႆႉ မၼ်းမေႃလႅၵ်ႈလၢႆႈၸွမ်းငဝ်းလၢႆးၼႃႇ။ ထူဝ်းမႃးလႆႈၶႃႈ၊ ပေႃးၽႂ်ၶႂ်ႈထူဝ်းမႃးၵေႃႈ ၶႂ်ႈထၢမ်ၵေႃႈထၢမ်လႆႈၼႃႇ။ ပေႃးႁဝ်းဢမ်ႇႁူႉ ႁႂ်ႈထၢမ်။ ဢမ်ႇယိၼ်းသဵင်မၼ်းယဝ်ႉၶႃႈ။ သဵင်ပဵၼ်ၼၼ်ႁႃႉ။ ဢမ်ႇယိၼ်းသဵင်ႁႃႉ။ ႁႄႇလူဝ်ႇ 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 ႁႄႇလူဝ်ႇၶႃႈ ႁႄႇလူဝ်ႇၶႃႈ ႁႄႇလူဝ်ႇ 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 ၸွင်ႇယိၼ်းသဵင်လီ။ ႁႄႇလူဝ်ႇၶႃႈ ႁႄႇလူဝ်ႇၶႃႈ ႁႄႇလူဝ်ႇၶႃႈ။ ขอบคุณครับผม ขอบคุณครับผม ၸွင်ႇယိၼ်းသဵင်လီႁိုဝ်ၼႆ ယိၼ်းႁႃႉ။ ပေႃးဢမ်ႇယိၼ်းၵေႃႈ လူဝ်ႇထွတ်ႇဢွၵ်ႇယဝ်ႉလႄႈ ၼႃႇ လူဝ်ႇထွတ်ႇသၢႆဢွၵ်ႇယဝ်ႉ ၼႃႇ ၸၢမ်းထွတ်ႇတူၺ်းလႄႈ ထွတ်ႇသၢႆတူၺ်း ပဵၼ်တီႈဝႆႉ။ ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ၶႃႈ ၽႆးတူၺ်းၽႆးၶႃႈ ပေႃႈသြႃႇ။ ဢေႃႈ မိူဝ်ႈၵႆႈပဵၼ်ဢဵတ်းၼၢင်း ၵမ်းၼႆႉပဵၼ်ၵူၼ်းၸၢႆးၼႃႇ။ ယိၼ်းယူႇ ဢမ်ႇလင်ၶႃႈ။ ႁႄႇလူဝ်ႇ။ ဢေႃႈ ၵမ်းၼႆႉယိၼ်းယဝ်ႉၼေႃႈ ယိၼ်းလီယဝ်ႉၼေႃႈ။ ဢေႃႈ ယိၼ်းလီ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ၶႃႈ ၽႆးတူၺ်းၽႆးၶႃႈ ပေႃႈသြႃႇ။ ဢေႃႈ ယိၼ်းလီ ၵမ်းၼႆႉယိၼ်းလီ။ တေတူၺ်းၽႆး ၸိုဝ်ႈဝႃႈႁိုဝ်။ ဢေႃႈ ၸၢႆးဢွင်ႇၼုၶႃႈ။ ၸၢႆးဢွင်ႇၼုၼေႃႈ။ ဢေႃႈၶႃႈ။ ၸၢႆးဢွင်ႇၼု ယင်းတူၺ်းၽႆးၶႃႈ။ ၶွပ်ႈၶုၼ်းၽြႃးၸၢၼ်ႇ တူၺ်းပၼ် မႃးႁႂ်ႈမႅၼ်ႈသေၵမ်းၶႃႈၼေႃႈ။ ၸိုဝ်ႈဝႃႈႁိုဝ်။ ဢေႃႈ ၸၢႆးဢွင်ႇၼုၶႃႈ။ ၸၢႆးဢွင်ႇၼုၼေႃႈ။ ဢေႃႈၶႃႈ။ ၸၢႆးဢွင်ႇၼု ယိၼ်းတူၺ်းၽႆးၶႃႈ။ တူၺ်းယဝ်ႉ တူၺ်းယဝ်ႉ။ ထၢမ်လႆႈသၢမ်မဵဝ်း။ ထၢမ်လွင်ႈသင်ၶႃႈ။ ဢေႃႈ လွင်ႈႁဵတ်းၵၢၼ်ႁၢင်ႈၼႆၶႃႈ။ ႁဵတ်းၵၢၼ် မၼ်းလႆႈငိုၼ်းလီႁႃႉ။ ဢေႃႈ ႁဵတ်းၵၢၼ်ၵေႃႈ ငိုၼ်းပေႃးလႆႈလီၶႃႈ။ ငိုၼ်းလႆႈလီ။ ဢေႃႈ။ ႁဵတ်းၵၢၼ်ငိုၼ်းလႆႈလီ။ ႁဵတ်းၵၢၼ်ငိုၼ်းဢမ်ႇလႆႈလီ။ ဢထိထၢၼ်ႇလႄႈ ထၢမ်လွင်ႈသင်ၶႃႈ။ ဢေႃႈ။ ၵၼ်လီႁႃႉ။ ဢေႃႈ လႆႈလီ လႆႈၵၢၼ်ငိုၼ်းလႆႈလီ ႁဵတ်းၵၢၼ်ငိုၼ်းလႆႈလီ။ ၸၢႆးဢွင်ႇၼု ဢဝ်ၶူဝ်းၵျွင်းမႃးဝႆႉၼႂ်းႁွင်ႈဢႃႈ။ မီးၶူဝ်းၵျွင်းတီႈႁွင်ႈသူယူႇဢႃႈ။ ဢေႃႈ မီးၶႃႈ။ ၼၼ်ႉၼႃႇ မၼ်းပိၵ်ႉလၢပ်ႈဢႃႈ။ ဢေႃႈ။ မၼ်းပိၵ်ႉလၢပ်ႈၼႃႇ ဢဝ်ၶိုၼ်းၵႂႃႇလူႇၵျွင်းႁႂ်ႈၼႃႇ။ ဢေႃႈၶႃႈ။ ထၢမ်မၢင်ထႅင်ႈ။ ဢေႃႈ ယဝ်ႉၵေႃႈ လွင်ႈၵေႃႉႁၵ်ႉၶွင်ၶဝ်။ လွင်ႈၵေႃႉႁၵ်ႉ ပႆႇမီးမေးႁႃႉ။ ဢေႃႈ ယဝ်ႉၵေႃႈ ၶဝ်ပႆၵႂႃႇ ပဵၼ်ၼၼ်ၼေႃႈ။ လွင်ႈၵေႃႉႁၵ်ႉ လွင်ႈၵေႃႉႁၵ်ႉ လွင်ႈႁၵ်ႉလွင်ႈပႅင်း။ ဢေႃႈ မီးၶႃႈ။ လွင်ႈႁၵ်ႉလွင်ႈပႅင်း။ ဢေႃႈ။ ၼႃႇ မၼ်းဝႃႈ ၸၢႆးဢွင်ႇၼုၼႆႉ ပေႃးလၢတ်ႈၵႂၢမ်းၼႆ ဝႃႈသိုဝ်ႈၼႃႇ မၼ်းဝႆႉၸႃၼႃႇ မၼ်းၸဵပ်းၸႂ်ယွၼ်ႉသူပ်းၸၢႆးဢွင်ႇၼုဢႃႈ။ ဢေႃႈ။ ပေႃးၵေႃႈၼႆတႄႉ မၼ်းၸၢၼ်ႈလွင်ႈသူပ်းႁဝ်း မေႃလၢတ်ႈဝၢၼ်ဝၢၼ်ဢႃႈ။ ဢေႃႈ။ ဢေႃႈၶႃႈ။ လႄႈၵေႃႈ ထႅင်ႈမဵဝ်း တူၺ်းထႅင်ႈ။ ဢေႃႈ ဢဝ်ၵႃႈၼႆႉၶႃႈ ၶွပ်ႈၸႂ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ တူၺ်းလႆႈယဝ်ႉ။ ၶႃႈ ဝႃႈၶႃႈ ၶွပ်ႈၸႂ်ၶႃႈၼေႃႈ။ ဢေႃႈၶႃႈ တမ်းမႃးၼႆႉ ၵိၼ်မၢၵ်ႇမႆႉၵူၺ်းၼႆႉ မႃးတူၺ်းၽၢႆႇႁႅင်း မႃးၼႆႉ ၵူၼ်းမႃးတႄႉတဵၼ်းၼမ်ၼႃႇ ၵေႃႈၵိၼ်မၢၵ်ႇမႆႉၵူၺ်း။ ဢေႃႈၶႃႈ။ မၢၵ်ႇမႆႉပၼ်ႇ ၵိၼ်မၢၵ်ႇမႆႉပၼ်ႇၶႃႈ။ ၵိၼ်ၼမ်ၵေႃႈ မၢၵ်ႇမႆႉတႄႉ ၵိၼ်ၼမ်ၼႃႇ။ မၢၵ်ႇၵဵင်ႁေ ၶႄႇရွတ်ႉႁေ ဢႅပ်ႉပိူဝ်ႇႁေ တႅင်ႁေ တႅင်မူဝ်းႁေ သဝႃႇလူတ်ႉႁေ ပၼ်ႇလွၵ်းၵၼ် ၵူႈမဵဝ်းၵူႈမဵဝ်း။ မၢၵ်ႇမႆႉပၼ်ႇ ၵိၼ်မၢၵ်ႇမႆႉပၼ်ႇၶႃႈ။ ၵိၼ်ၼမ်ၵေႃႈ မၢၵ်ႇမႆႉတႄႉ ၵိၼ်ၼမ်ၼႃႇ။ မၢၵ်ႇၵဵင်ႁေ ၶႄႇရွတ်ႉႁေ ဢႅပ်ႉပိူဝ်ႇႁေ တႅင်ႁေ တႅင်မူဝ်းႁေ သဝႃႇလူတ်ႉႁေ ပၼ်ႇလွၵ်းၵၼ် ၵူႈမဵဝ်းၵူႈမဵဝ်း။ ၽၢႆႉၼႆႉ ပဵၼ်ၽၢႆႉတႆးၶႃႈၼႆႉ၊ မၼ်းပဵၼ်ၽၢႆႉတႆးၵူၺ်း။ ပေႃးဝႃႈ ပေႃးၽႂ်ထၢမ်ႁင်းၵေႃႈ ဢထိထၢၼ်ႇဢဝ်ၸိူင်ႉၼၼ် မၼ်းမၢၼ်ႇၼႃႇၶႃႈၼႆႉ။ မၼ်းပဵၼ်ၽၢႆႉတီႈမိူင်းၵိုင်ၶႃႈ၊ ဢဝ်မႃးမိူင်းၵိုင်ၶႃႈ။ ၽၢႆႉၼႆႉ ပဵၼ်ၽၢႆႉပေႃႈထဝ်ႈသြႃႇသု မိူင်းၵိုင်ၶႃႈ။ ပေႃႈထဝ်ႈသြႃႇသုၼႆႉ ဢသၢၵ်ႈ 90 ပၢႆဢႃႈ တေႃႈလဵဝ်ၼႆႉ။ ပဵၼ်ၽၢႆႉမိူင်းၵိုင်ၶႃႈ။ ၼႆႉၶႃႈ ပဵၼ်ၸိူင်ႉၼႆ။ ၽၢႆႉၼႆႉ ပဵၼ်ၽၢႆႉတႆးၶႃႈ၊ ပဵၼ်ၽၢႆႉတႆးၶႃႈ။ တၢင်းၼႂ်းၵေႃႈ ပဵၼ်ၸိူင်ႉၼႆ။ မၼ်းပဵၼ်တူဝ်လိၵ်ႈတႆးဝႆႉၵမ်းလဵဝ်ၶႃႈ။ မၼ်းပဵၼ်တူဝ်လိၵ်ႈတႆးဝႆႉၵမ်းလဵဝ်။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈသြႃႇၶႃႈ၊ ၶႂ်ႈတူၺ်းၽၢႆႉဢေႃႈ။ ဢေႃႈ ၶႂ်ႈတူၺ်းၽၢႆႉ။ ဢေႃႈၶႃႈ။ ၸိုဝ်ႈဝႃႈႁိုဝ်။ ၸိုဝ်ႈၼၢင်းမေႇဢေႃႈ။ ၼၢင်းမေႇ။ ဢေႃႈ။ သႃႇထု သႃႇထု။ တူၺ်းလႄႈၵၼ် ပေႃႈသြႃႇၶႃႈ ၵူႈဝၼ်းၼေႃႈၶႃႈ။ ဢေႃႈၶႃႈ။ ဢေႃႈ။ မၼ်းပဵၼ်တူဝ်လိၵ်ႈတႆးဝႆႉၵမ်းလဵဝ်ၶႃႈ။ မၼ်းပဵၼ်တူဝ်လိၵ်ႈတႆးဝႆႉၵမ်းလဵဝ်။ တူၺ်းၽၢႆႉ တူၺ်းလႆႈသၢမ်မဵဝ်းၼႃႇ။ ဢေႃႈၶႃႈ။ တူၺ်းထၢမ်လႆႈသၢမ်မဵဝ်း။ ဢေႃႈၶႃႈ။ ၶႂ်ႈထၢမ်လွင်ႈၼႃႈၵၢၼ်ၼေႃႈ။ ၼႃႈၵၢၼ်ဢမ်ႇပေႃးလီဢေႃႈ။ ဢေႃႈၶႃႈ ၶႃႈၼႃႇ။ ၸၼ်ၽၢႆႉၵွၼ်ႇ။ ၸၼ်ၽၢႆႉ ၸၼ်ၽၢႆႉ။ တူၺ်းလွင်ႈၼႃႈၵၢၼ်လီ။ ဢေႃႈၶႃႈ။ တူၺ်းလႆႈသၢမ်မဵဝ်းၼႃႇ။ ဢေႃႈၶႃႈ။ ထၢမ်လႆႈသၢမ်မဵဝ်း။ ဢေႃႈၶႃႈ။ လူဝ်ႇ ၸိုဝ်ႈသင်ၵေႃႈ မိူၼ်ၵၼ်ၼႆႉ။ ၸိုဝ်ႈ ၼၢင်းမေႇဢေႃႈ။ ၼၢင်းမေႇ လူဝ်ႇလႆႈလူႇ လူဝ်ႇမၢၵ်ႇဢုၼ် လုၵ်ႈၵူၺ်ႈသွင်ၵွပ်ႉ တီႈၽြႃးဝႃႈ ပေႃးၶႂ်ႈလႆႈၵၢၼ်လီ ၼႆႉမၼ်းဢွၵ်ႇမႃးၸိူင်ႉၼႆၼႆႉ။ ဢေႃႈၶႃႈ ဢေႃႈၶႃႈ။ လူႇဝႆႉတီႈႁိူၼ်းသူယူႇၼၼ်ႉၼႃႇ တွင်ႈမီးၽြႃး။ ဢေႃႈၶႃႈ မီးဢေႃႈ။ လူႇဝႆႉတီႈၶဵင်ႇၽြႃးသူၼၼ်ႉၼႃႇ ၵူၺ်ႈၵွပ်ႉ ပေႃးၶဵင်ႇၽြႃးယႂ်ႇၵေႃႈ သွင်ၵွပ်ႉၵေႃႈလႆႈၼႃႇ မၢၵ်ႇဢုၼ်လုၵ်ႈၼႃႇ။ ဢေႃႈၶႃႈ။ ၼႆႉ မၼ်းဢွၵ်ႇမႃးၸိူင်ႉၼႆ။ ဢေႃႈၶႃႈ ယဝ်ႉၵေႃႈ လႆႈငိုၼ်းမႃးၵေႃႈ ၵဵပ်းငိုၼ်းလႆႈဢေႃႈ။ ၵဵပ်းငိုၼ်းယူႇၵၼ်ၼႆႉၼႃႇ။ ဢေႃႈ။ ၵဵပ်းငိုၼ်းဢမ်ႇယူႇ။ ဢေႃႈၶႃႈ ဢေႃႈၶႃႈ။ ပဵၼ် မီးၶူဝ်းၾႆးမႆႈဝႃႈ ၼႂ်းႁိူၼ်းသူၼႆႉ မီးၶူဝ်းၾႆးမႆႈဝႆႉ။ ဢေႃႈ တူၺ်း ပဵၼ်ဢၼ်လႂ်ၵေႃႈ ဢမ်ႇႁူႉၶႃႈၼေႃႈ။ ဢေႃႈ တူၺ်းလီလီ မီးယူႇ ၸဵင်ႇၸၢၼ်းမၼ်းဢွၵ်ႇတီႈႁွင်ႈၼွၼ်းသူၼၼ်ႉၼႃႇ ၸဵင်ႇၸၢၼ်းမၼ်းဢွၵ်ႇ ၶူဝ်းၾႆးမႆႈ မၼ်းမႆႈဢႃႈ မၼ်းထၢမ်တိုၵ်ႉသူတိုၵ်ႉၸႂ်ႉဝႆႉ ၶူဝ်းၾႆးမႆႈ။ ပဵၼ်သိူဝ်ႈၽႃႈၶႃႈၼေႃႈ။ ပဵၼ်သိူဝ်ႈၶူဝ်းသူၼၼ်ႉၼႃႇ ၶူဝ်းႁၢင်ႈႁူဝ် ယူႇၼႂ်းႁွင်ႈသူၼၼ်ႉ တူၺ်းၼႃႇ။ ဢေႃႈၶႃႈ ဢဝ်ပႅတ်ႈႁႂ်ႈၼႃႇ။ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ။ လႆႈငိုၼ်းယူႇလႄႈ ငိုၼ်းႁူဝ်။ ဢေႃႈ ၶမ်ႈထႅင်ႈၵေႃႈ ႁႃႈၽုၵ်ႇၼႆႉၵေႃႈ ၵႆႉမွၵ်ႈမႄးၵၼ်ၼေႃႈ။ ၼႃႈႁိူၼ်းတႃယေး။ ဢေႃႈၶႃႈ။ ၼႃႈႁိူၼ်းတႃယေး မီး 17 တင်းသွင်ၵေႃႉၼႆႉ မၼ်းမီးၶေႃႉၶႃႈဝႃႈ ၵႆႉၽိတ်းၵႆႉမေႃးၵၼ် သူပ်းဢမ်ႇပေႃးမႅၼ်ႈၵၼ်ၼႆ ႁႂ်ႈၶွင်ၶိူဝ် ဢဝ်သွၵ်းတိၼ် ၼိုင်ႈၵေႃႉၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉႁေ ပေႃးႁဵတ်းၼႆလႄႈ ၶိုၼ်း ၶိုၼ်းႁၵ်ႉၵၼ်ၼႃႇဝႃႈ။ ဢေႃႈ။ မၼ်းပဵၼ်ထၢတ်ႈၾႆး။ ပဵၼ်သိူဝ်ႈၶွင်ၽူႈၸၢႆး တင်းၶွင်ၽူႈယိင်းၼႆၶႃႈၼေႃႈ။ သိူဝ်ႈၵေႃႉၽိုၼ် ၵူၼ်ၵေႃႉၽိုၼ် ၶႅပ်းတိၼ်ၵေႃႉၵူႈၼႃႇ ၵႂႃႇပႅတ်ႈလွင်ႈၼမ်ႉႁေၼႃႇ။ ပႅတ်ႈဝၼ်းလႂ်ၵေႃႈလႆႈၶႃႈၼေႃႈ။ ပႅတ်ႈဝၼ်းလႂ်ၵေႃႈလႆႈ ပေႃးပႅတ်ႈလွင်ႈၼမ်ႉမႃးၵေႃႈ ၶိုၼ်းလီၵၼ်ၶိုၼ်းဢေႃႈၶႃႈ ႁၵ်ႉၵၼ်ၶိုၼ်းဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ၸူမ်းမႃးၶႃႈ ၵေႃႈၶႃႈ။ ဢၼ်ႁဝ်းၶႃႈ တေလႆႈလူႇ တေလႆႈလူႇဝၼ်းလႂ်ၶႃႈၼၼ်ႉ။ လူႇဝၼ်းလႂ်ၵေႃႈလႆႈ တၼ်းဝၼ်းလႂ်ၵေႃႈ လူႇဝၼ်းၼၼ်ႉၼႃႇ ၵူၺ်းႁေ မၢၵ်ႇဢုၼ်ႁေ။ ဢေႃႈ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းယႂ်ႇယႂ်ႇၶႃႈ ပေႃႈသြႃႇၶႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢၼ်ၼႆႉၶႃႈလူး ၼႆဝႃႈ တူၺ်းၶႃႈ ၽႂ်ၶႂ်ႈတူၺ်းၽၢႆႉၶႃႈ မၢၼ်ႇၸႃႉၶႃႈ။ ၼႆႉမၼ်းပဵၼ်ၽၢႆႉ ၽၢႆႉၼႆႉလႆႈမႃးတီႈမိူင်းၵိုင်ၶႃႈ ၽၢႆႉမိူင်းၵိုင် ဢဝ်မႃးတီႈမိူင်းၵိုင်ၼႆႉၶႃႈ။ ၸႂ်ႈဝႃႈၽၢႆႉထႆး ၸႂ်ႈဝႃႈၽၢႆႉၵလႃးၶႃႈ ပဵၼ်ၽၢႆႉတႆးၶႃႈ။ လႆႈမႃးတီႈပေႃႈထဝ်ႈသြႃႇသူႉမိူင်းၵိုင်ၶႃႈ။ ပေႃႈထဝ်ႈသြႃႇသူႉၼႆႉ မိူဝ်ႈပၢၼ်ၸဝ်ႈၾႃႉၼၼ်ႉ ပေႃႈၶဝ်ၼႆႉပဵၼ် ဢၼ်ၵူၼ်းဢၼ်မီးၸိုဝ်ႈမီးသဵင် တႄႉတႄႉဝႃႈဝႃႈၶႃႈၼေႃႈ။ ပေႃႈထဝ်ႈသြႃႇသူႉၶဝ် ၶႆႈၸိူင်ႉၼၼ် မၼ်းပဵၼ်ၽၢႆႉတႆးၶႃႈ။ ၽၢႆႉပေႃႈထဝ်ႈသြႃႇသူႉမိူင်းၵိုင်ၶႃႈၼႆႉ။ ဢၼ်ၼႆႉ ၼေႃႇမႆႉၼႆႉ ဝႆႉတႃႇတႅၼ်းဢၼ်ၵႄႇၼႆၶႃႈဝႃႈ။ ဢၼ်ၼႆႉၵေႃႈ 376 372 ၼႃႇ။ ဢမ်ႇလီၶႃႈ ႁႃမႂ်ႇႁႂ်ႈၼႃႇ ႁႃမႂ်ႇၶႃႈ ႁႃမႂ်ႇၶႃႈ။ ပေႃးၽႂ်ၶႂ်ႈတူၺ်းၽၢႆႉၵေႃႈ ထူဝ်းၶဝ်ႈမႃးတီႈ 0642893996 ၶႃႈၼႃႇ။ ပေႃးၽႂ်ၶႂ်ႈတူၺ်းၽၢႆႉၵေႃႈ ထူဝ်းၶဝ်ႈမႃးၶႃႈ 0642893996 ၶႃႈ။ ပေႃႈမႄႈပီႈၼွင်ႉၶဝ် ပေႃးၽႂ်ၶႂ်ႈတူၺ်းၽၢႆႉ ပဵၼ်ၽၢႆႉဢထိထၢၼ်ႇၶႃႈ 0642893996 ၶႃႈ။ ဝၼ်းၵိူတ်ႇၵေႃႈဢမ်ႇလူဝ်ႇလၢတ်ႈ လၢတ်ႈၸိုဝ်ႈလၢႆလၢႆၵူၺ်းၶႃႈ။ ဝၼ်းၵိူတ်ႇၵေႃႈဢမ်ႇလူဝ်ႇလၢတ်ႈ ဢသၢၵ်ႈၵေႃႈဢမ်ႇလူဝ်ႇလၢတ်ႈၶႃႈ လၢတ်ႈၸိုဝ်ႈလၢႆလၢႆၵူၺ်း။ ၼႆႉပဵၼ်ၽၢႆႉဢထိထၢၼ်ႇ ပဵၼ်ၽၢႆႉမိူင်းၵိုင်ၶႃႈ ၽၢႆႉမိူင်းၵိုင် လႆႈမႃးတီႈမိူင်းၵိုင်ၶႃႈ ၽၢႆႉတႆးၶႃႈ။ 0642893996 ၶႃႈ။ ပေႃႈမႄႈပီႈၼွင်ႉၶဝ် ပေႃးၽႂ်ၶႂ်ႈတူၺ်းၽၢႆႉ ပဵၼ်ၽၢႆႉဢထိထၢၼ်ႇၶႃႈ 0642893996 ၶႃႈ။ ပဵၼ်တူဝ်လိၵ်ႈတႆးၶႃႈ တူဝ်လိၵ်ႈတႆး တူဝ်လိၵ်ႈတႆး။ ဝၼ်းၵိူတ်ႇၵေႃႈဢမ်ႇလူဝ်ႇလၢတ်ႈ ဢသၢၵ်ႈၵေႃႈဢမ်ႇလူဝ်ႇလၢတ်ႈၶႃႈ လၢတ်ႈၸိုဝ်ႈလၢႆလၢႆ။ ၽၢႆႉဢထိထၢၼ်ႇၶႃႈ ပဵၼ်ၽၢႆႉမိူင်းၵိုင်ၶႃႈ ၽၢႆႉမိူင်းၵိုင် လႆႈမႃးတီႈမိူင်းၵိုင်ၶႃႈ ၽၢႆႉတႆးၶႃႈ။ မႂ်ႇသုင်ၶႃႈ ယိင်းသၢဝ်တႆး မႂ်ႇသုင်ၶႃႈ။ ယိင်းသၢဝ်တႆး ပေႃးၶႂ်ႈတူၺ်းၽၢႆႉၵေႃႈ ထူဝ်းၶဝ်ႈမႃးၼႃႇ တူၺ်းၽၢႆႉပၼ် 0642893996 ၼႃႇ။ 064-289-3996 ၶႃႈၼႃႈ။ ထူဝ်းၶဝ်ႈမႃးၼႃႈ။ ပေႃးၽႂ်ၶႂ်ႈတူၺ်းၽၢႆႉၵေႃႈ ထူဝ်းမႃးၶႃႈ။ ယႃႇပေဢၢႆ ထၢမ်တူၺ်းလႆႈၼႃႈ၊ ထၢမ်တူၺ်းလႆႈၶႃႈ။ ဢၼ်ၼႆႉၵေႃႈ 48365742 ဢၼ်ၼႆႉ လႆႈၶႃႈ ၸႂ်ႉလႆႈၶႃႈ။ မႂ်ႇသုင်ၶႃႈ ပေႃႈသြႃႇ မွၵ်ႇၵွၼ်မွင်းပႂ်ႉပီႈ ၸိုဝ်ႈၶႅမ်ႉၵႄႈ မွၵ်ႇၵွၼ်မွင်းပႂ်ႉပီႈၼႆႉ ဢၢႆႈမွၵ်ႇသႅင်ဝႃႈ မႂ်ႇသုင်ၶႃႈ။ သၢႆၼမ်ႉဢဵတ်ႇ မိူင်းမၢဝ်း သၢႆၼမ်ႉဢႅတ်ႇ သၢႆၼမ်ႉဢႅတ်ႇ မိူင်းႁဝ်း မႂ်ႇသုင်ၶႃႈ။ တၢင်းပၢႆမၼ်းလီ ဢေႃႈၶႃႈ မႃးထႅင်ႈ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈသြႃႇၶႃႈ။ ၶႂ်ႈ ႁႅင်း ၶႂ်ႈတူၺ်းၽၢႆႉၶႃႈ။ ဢေႃႈ ၶႂ်ႈတူၺ်းၽၢႆႉၶႃႈ။ ဢေႃႈ ၶႂ်ႈတူၺ်းၽၢႆႉ။ ပဵၼ်ၵူၼ်းတၢင်းၵျွင်းမႄးၶႃႈ။ ၸိုဝ်ႈၶမ်းၼႆၼေႃႈ။ ဢေႃႈ ၸိုဝ်ႈၼၢင်း ၸိုဝ်ႈၶမ်းလီၶႃႈဝႃႈ။ ၼၢင်းၽိတ်ႈၶမ်း။ ၶမ်းလီၶႃႈ။ ဢေႃႈ ၼၢင်းၶမ်းလီ ဢေႃႈၶႃႈ ဢေႃႈၶႃႈ။ ဢေႃႈ ဢေႃႈ ဢေႃႈၶႃႈ။ ဢေႃႈၶႃႈ တူၺ်းဢေႃႈၶႃႈ တူၺ်းဢေႃႈၶႃႈ။ ၶႃႈ ၶႂ်ႈယွၼ်းထၢမ်ပေႃႈသြႃႇ လွင်ႈၵၢၼ်ငၢၼ်းႁေ လွင်ႈၼႃႈႁိူၼ်းႁေ ယဝ်ႉၵေႃႈ လွင်ႈ ပိူၼ်ႈမီးလွင်ႈငိုၼ်းလွင်ႈတွင်း ပီႈလႄႈၶႃႈဢေႃႈ။ ဢေႃႈ ၵမ်းတူၺ်းပၼ်ၼႃႈ ၵမ်းတူၺ်းပၼ် တေလႆႈၵႄႈၸိုင်။ ဢေႃႈ ၼေႃႈ မီးဢၼ်ထၢမ်လႄႈလီၵၼ်။ တူၺ်းဢၼ်လႂ်တင်း ၶေႃႈလႂ်တင်း။ ၶႂ်ႈ ဢီႈသင်ၵေႃႈ ၵၢၼ်ငၢၼ်းၵၢၼ်ငိုၼ်းၶႃႈ။ ၵၢၼ်ငၢၼ်းဢၼ်တင်းၼႃႈ။ ဢေႃႈ ၵၢၼ်ငၢၼ်းၵွၼ်ႇၶႃႈ။ ၵၢၼ်ငၢၼ်းၼႆႉဝႃႈ ၼၢင်းၶမ်းလီၼႆႉၶႃႈဝႃႈ။ ဢေႃႈ။ မၼ်းပဵၼ်ၶူးၽႂ်မႂ်ႇၼႆႉ ႁိုဝ်ၼႆ ၵေႃႈ ၶမ်းလီ ၼၢင်းၶမ်းလီ ၵဝ်ႈ ဢေႃႈ။ ၽႆးပဵၼ်တူဝ်ၼိုင်ႈ 13။ ဢေႃႈ ၵၢၼ်ငၢၼ်းဢၼ်တင်းလႄႈၶႃႈ။ ဢေႃႈ ငၢႆႈၼႃႇ။ ၼၢင်းၶမ်းလီဝႃႈ ထႅင်ႈ 15 ဝၼ်းၼႆႉ လၢပ်ႈလီၼႃႇယဝ်ႉ။ ထႅင်ႈ 15 ဝၼ်း။ ဢေႃႈ ထႅင်ႈ 15 ဝၼ်းၵႂႃႇ လၢပ်ႈလီဢႃႈ။ ဢေႃႈ ပေႃႈသြႃႇ ပရိၶႃႈၼႆႉ မီးၼီႈၼမ်ၼႃႇ တင်ႈတႄႇလုၵ်ႈၵေႃႈလဵင်ႉႁႄႉ ၶႃႈၵေႃႈဝႃႈ တုၵ်ႉၶၼႃႇ ၶႃႈလႃႈ တေႃႇပေႃႈသြႃႇတင်းၼၼ်ႉၼႃႇ ၶႃႈၵေႃႈဢမ်ႇႁူႉလီလႃႈတေႃႇ။ ဢေႃႈ ဢၼ်ၼႆႉပိူၼ်ႈဝႃႈ ထႅင်ႈ ၽၢႆႉၼႆႉ ၸၼ်ဢွၵ်ႇမႃးဝႃႈ ထႅင်ႈ 15 ဝၼ်း တေပူၼ်ႉၶေႃႉၼႆဝႃႈ။ ဢေႃႈ လႆႈလၢပ်ႈလီဢႃႈ။ ယဝ်ႉၵေႃႈ ၶေႃႈၼိုင်ႈသမ်ႉ ႁဵတ်းၵေႃႈ ၼႃႈႁိူၼ်းၶႃႈ ၼႃႈႁိူၼ်းပေႃးပီႈလႄႈၶႃႈ။ ဢေႃႈ ၵမ်းၼႆႉ တူၺ်းၼႃႈႁိူၼ်းၵမ်းၼႆႉၼႃႇ။ ဢေႃႈ တင်းၾႅၼ်းၶႃႈ။ တူၺ်းၼႃႈႁိူၼ်း ၼႃႈႁိူၼ်းပဵၼ် ဢေႃႈ ၼႃႈႁိူၼ်းတႄႉ ၼႃႈႁိူၼ်းတႄႉ ဢမ်ႇပႆႇလီၶႃႈ။ ပေႃးၶႂ်ႈၼႃႈႁိူၼ်းလီၼႆဝႃႈ ဢဝ်ဢငုၼ်ႇ ဢဝ်ဢငုၼ်ႇၼႆႉ ပေႃးႁႃၵႂၢမ်းတႆးၼႆႉ မၢၵ်ႇဢၼ်တီႈပဵၼ်ပုၵ်ႉ ပဵၼ်ပုၵ်ႉၼၼ်ႉၼႃႇ။ ဢေႃႈ ပွင်ႇၸႂ်ယူႇၶႃႈ။ ႁူႉၸၵ်းဢေႃႈၼေႃႈ။ ဢေႃႈ။ ဢဝ်ဢငုၼ်ႇလူႇၽြႃးၼႃႇ။ ဢေႃႈ။ ႁႂ်ႈလူႇယၢမ်း 2 မူင်းဝႃႈၼႂ်း ဢေႃႈ 2 မူင်းဝႆႉဝၼ်း 2 မူင်း ႁႂ်ႈလူႇယၢမ်း 2 မူင်းၼႃႇဝႃႈ ဝၼ်းလႂ်ၵေႃႈလႆႈၼႃႇ။ ဢေႃႈ ဢေႃႈ သီသင်ၶႃႈလႃႇ မၼ်းမီးသီၶဵဝ်ၵပ်းသီသူမ်ႈၶႃႈ။ ဢၼ်ၼႆႉပဵၼ်သီၶဵဝ်ၶႃႈၼႆႉ။ ဢေႃႈ သီၶဵဝ် ၶႃႈ။ ႁႂ်ႈဢဝ်မၢၵ်ႇၸိူင်ႉၼႆၼႆႉ လူႇၶၢဝ်းယၢမ်း 2 မူင်း 2 မူင်း ဝၢႆးဝၼ်းၵေႃႈလႆႈ ဝၢႆးၼႂ်ၵေႃႈလႆႈ မိူဝ်ႈလႂ်ၵေႃႈလႆႈၼႃႇ။ ၼႆႉၶဝ်ဝႃႈ ႁႂ်ႈဢဝ်လူႇဢဝ်တၢၼ်းဝႃႈ ဢဝ်လူႇဢဝ်တၢၼ်းၼႆႉ တၢင်းႁၵ်ႉတေၶိုၼ်းလီၶိုၼ်းဝႃႈ။ ဢေႃႈၶႃႈ။ ယဝ်ႉၵေႃႈ ႁႂ်ႈသူပွႆႇၼူၵ်ႉၸွမ်းဝႃႈ ပွႆႇၼူၵ်ႉ ၼူၵ်ႉသင်ၵေႃႈလႆႈ သွင်တူဝ်ၼႃႇ ပွႆႇၼူၵ်ႉသွင်တူဝ် ယဝ်ႉၵေႃႈ လူႇမၢၵ်ႇဢငုၼ်ႇ။ ယဝ်ႉၵေႃႈ ၶေႃႈၼိုင်ႈသမ်ႉ ဢီႈသင်ၵေႃႈ ၶေႃႈၼိုင်ႈသမ်ႉ ၶႂ်ႈထၢမ်သွင်ၶေႃႈၼႃႇၶႃႈ ဢီႈသင်ၵေႃႈ ပေႃႈၶႃႈ ၸွင်ႇယူႇလီၵိၼ်ဝၢၼ် ၸွင်ႇၶႃႈတေလႆႈမိူဝ်းလုမ်းလႃးတူၺ်း ထိုင်တိုၼ်းၼႆၶႃႈ။ ဢီးလူပေႃႈၶႃႈ ပေႃႈၶႃႈၼေႃႈ သင်ၵၼ်ၶႃႈ မီးပေႃႈၵေႃႉလဵဝ် ယူႇတၢင်းႁိူၼ်း ပဵၼ်ႁိုဝ်ပဵၼ်ႁႃၵေႃႈ ဢမ်ႇႁူႉယဝ်ႉ မၢၼ်ႈမိူင်းႁဝ်းၵေႃႈ ဢမ်ႇပေႃးလီၼႆၶႃႈ ၶႃႈၶႂ်ႈႁူႉဝႃႈ ပဵၼ်ႁိုဝ်ပဵၼ်ႁႃ။ ဢေႃႈၶႃႈ ၵမ်း ၸၼ်ၽၢႆႇပၼ် ၸွင်ႇလုမ်းလႃးပေႃႈ ၸွင်ႇတေလႆႈလုမ်းလႃးပေႃႈ 5 6 9 12 ဢေႃႈ လႆႈမိူဝ်းၶႃႈ ဢေႃႈ လႆႈမိူဝ်းၶႃႈ ဢေႃႈ လႆႈမိူဝ်းလုမ်းလႃး။ လႆႈမိူဝ်းလုမ်းလႃး။ ဢေႃႈၶႃႈ ဢေႃႈၶႃႈ မီးပေႃႈပဵၼ်ၵေႃႉလဵဝ်ၶႃႈ ၶႃႈၵေႃႈ ၶမ်ၸႂ်ဝႆႉ တၢင်းမိူင်းႁဝ်းၵေႃႈ ႁၢမ်ႈသုၵ်ႉသၵ်ႉၶႃႈ။ လႆႈမိူဝ်းလုမ်းလႃးၶိုၼ်းၶႃႈ။ ဢၼ်ၼႆႉၶိုၼ်း ၶိုၼ်းလႆႈႁူပ်ႉၵၼ်လႄႈ လႆႈၶိုၼ်းထူပ်း မီးတၢင်းၵျေႃႇသိူဝ်းၸႂ်ယူႇၸွမ်းၵၼ် ၵႂႃႇလႆႈၼႆဝႃႈ။ ဢဝ်ဢၼ်ၼႆႉဢွၵ်ႇမႃး လႆႈၶိုၼ်းၵျေႃႇသိူဝ်းၸွမ်းၵၼ်ၼႆဝႃႈ လႆႈၶိုၼ်းလၢတ်ႈတေႃႇၵၼ် ႁုင်ၶဝ်ႈႁုင်ၽၵ်းတႄႉၶိုၼ်းၼႃႇ။ ဢေႃႈ လႆႈၶိုၼ်းၼႃႇ။ ၼႃႈၽဵတ်ႉၼႂ်းႁိူၼ်းၼႆႉ ပေႃးသြႃႇႁဝ်းၶႃႈ တေၶႄႇ ဢငုၼ်ႇၼၼ်ႉၶႃႈၼေႃႈ။ လူဝ်ႇလူမၢၵ်ႇဢုၼ်ႇ ဢငုၼ်ႇ ႁၢမ်ႈၵႂႃႇပွႆႇၼူၵ်ႉၼႃႇ မိူဝ်ႈၵႆႈၼၼ်ႉၼႃႇ။ ဢေႃႈ ဢေႃႈ။ ဢၼ်ၼႆႉမီးဝႃႈ ႁႂ်ႈပွႆႇၼူၵ်ႉသွင်တူဝ် ယဝ်ႉၵေႃႈ လူမွၵ်ႇဢငုၼ်ႇ ၶၢဝ်းယၢမ်း 2 ၼႃႇရီႇၼႆဝႃႈ ၵႂၢမ်းတႆးၼႆႉၼႃႇ 2 မူင်းၼၼ်ႉၼႃႇ။ မိူဝ်ႈလႂ်ၵေႃႈလႆႈ။ ဢငုၼ်ႇၶႃႈၼေႃႈ။ ဢၼ်ၼၼ်ႉၼႃႇ။ ဢေႃႈ ၸူမ်းၸိူဝ်းၶႃႈ ပေႃႈသြႃႇ ပေႃႈသြႃႇ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၶႃႈ။ ဢေႃႈၶႃႈ သႃႇထုၶႃႈ သႃႇထု။ ၶၢဝ်းၼႃႈ ယွၼ်းရူပ်ႉၵူၼ်ႇ ပေႃႈသြႃႇမႃးၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ ဢေႃႈၶႃႈ ပေႃႈမႄႈပီႈၼွင်ႉၶဝ် ၽႂ်ၶႂ်ႈတူၺ်း ၽၢႆႉမိူင်းၵိုင်ၶႃႈၼေႃႈ၊ ၽႂ်ၶႂ်ႈတူၺ်းၵေႃႈ ထူဝ်းၶဝ်ႈမႃးၶႃႈ။ ထူဝ်းၶဝ်ႈမႃးတီႈ 0642893996 ၶႃႈ။ ၽၢႆႉတႆးၶႃႈ၊ တူၺ်းၽၢႆႉတႆးၶႃႈ၊ ပဵၼ်ၽၢႆႉမိူင်းၵိုင်ၶႃႈ၊ တူၺ်းၽၢႆႉမိူင်းၵိုင်။ ၶဝ်ဝႃႈ ၽၢႆႉမိူင်းၵိုင်ၼႆၶႃႈ၊ လႆႈမႃးမိူင်းၵိုင်ၶႃႈ ၽၢႆႉၼႆႉ။ ထူဝ်းၶဝ်ႈမႃးတီႈ 0642893996 ၶႃႈ။ ၽၢႆႉၼႆႉမၢၼ်ႇၶႃႈ၊ ပဵၼ်ၽၢႆႉဢထိထၢၼ်ႇၶႃႈ။ ပေႃးၽႂ်တူၺ်းၵေႃႈ လၢတ်ႈၸိုဝ်ႈႁႂ်ႈတူၺ်းႁႂ်ႈၼၼ်ႉၵူၺ်း။ ၽၢႆႉတႆးၶႃႈ၊ တူၺ်းၽၢႆႉတႆးၶႃႈ၊ ပဵၼ်ၽၢႆႉမိူင်းၵိုင်ၶႃႈ၊ တူၺ်းၽၢႆႉမိူင်းၵိုင်။ ၽၢႆႉဢထိထၢၼ်ႇၶႃႈ၊ ပေႃးၽႂ်ၶႂ်ႈတူၺ်းၵေႃႈ ထူဝ်းၶဝ်ႈမႃးၶႃႈ၊ ပဵၼ်ၽၢႆႉတႆးႁဝ်းၶႃႈ။ ပိူဝ်ႇၼႆႉၶႃႈလူး ၸွင်ႇလီၶႃႈ။ ဢၼ်ၼႆႉမီး 69371573 ပႆႇလီၶႃႈ၊ တိုၵ်ႉမီး 37 လႄႈ 73 ၶႃႈၼေႃႈ။ ၼႂ်းတီႈပိူၼ်ႈႁၢမ်ႈၸႂ်ႉၼႆႉၼေႃႈ 2112၊ 3113၊ 7337၊ 6776၊ 1881 ဢၼ်ၼႆႉပိူၼ်ႈႁၢမ်ႈၸႂ်ႉၼႃႇ၊ ပိူၼ်ႈႁၢမ်ႈၸႂ်ႉၶႃႈ။ ပိူဝ်ႇၼႆႉၶႃႈလူး ၸွင်ႇလီၶႃႈ။ ဢၼ်ၼႆႉမီး 69371573 ပႆႇလီၶႃႈ၊ တိုၵ်ႉမီး 37 လႄႈ 73 ၶႃႈၼေႃႈ။ ၼႂ်းတီႈပိူၼ်ႈႁၢမ်ႈၸႂ်ႉၼႆႉၼေႃႈ 2112၊ 3113၊ 73 ဢေႃႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ၊ ၽႂ်ၶႂ်ႈတူၺ်းၽၢႆႉၵေႃႈ ၶၢဝ်းယၢမ်းတိုၵ်ႉမီးယူႇၶႃႈ၊ တူၺ်းလႆႈၶႃႈၼေႃႈ။ ပဵၼ်ၽၢႆႉတႆးၶႃႈ၊ ပဵၼ်ၽၢႆႉတႆး ပဵၼ်ၽၢႆႉမိူင်းၵိုင်ၶႃႈ။ ၽၢႆႉမိူင်းၵိုင်ၶႃႈ၊ လႆႈမႃးၸိူင်ႉၼႆၶႃႈ။ ၽၢႆႉဢထိထၢၼ်ႇၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မၢင်ၵေႃႉၵေႃႈ ထူဝ်းမႃးႁႂ်ႈဢၢႆ၊ ပေႃးဢၢႆၵေႃႈ ဢမ်ႇႁတ်းတူၺ်းၼႃႇ၊ ယႃႇဢၢႆၼႃႇ။ မၼ်းပဵၼ်ၽၢႆႉဢထိထၢၼ်ႇ။ မႂ်ႇသုင်ၶႃႈ၊ ဢၼ်ၼႆႉ ၸွင်ႇလီၶႃႈ။ 94836574 ဢၼ်ၼႆႉလီၶႃႈ။ ဢၼ်ၼႆႉလီၶႃႈ။ ယိၼ်းၸူမ်းယဝ်ႉၶႃႈ။ မႂ်ႇသုင်ၵၢင်ၶမ်ႈၶႃႈ ပေႃႈသြႃႇႁဝ်းၶႃႈ၊ မႂ်ႇသုင်ၶႃႈ။ တႆးႁၵ်ႉၶိူဝ်း တႆးႁၵ်ႉၶူဝ်း တႆးႁၵ်ႉတႆး မႂ်ႇသုင်ၶႃႈ။ ၽႂ်ၶႂ်ႈတူၺ်းၽႆႉၶႃႈ ၽႂ်ၶႂ်ႈတူၺ်းၽႆႉ တူၺ်းပၼ်ၶႃႈ ၽႂ်ၶႂ်ႈတူၺ်းၽႆႉ တူၺ်းပၼ်ဝႃႈပဵၼ်ၸိူင်ႉႁိုဝ် လူဝ်ႇၵႄႈၸိူင်ႉႁိုဝ်ၼႆၼေႃႈ။ ပဵၼ်ၽႆႉဢထိထၢၼ်ႇၶႃႈ။ ဢၼ်ၼႆႉဝၼ်းၵိူတ်ႇၵေႃႈဢမ်ႇလူဝ်ႇႁူႉ ဢသၢၵ်ႈၵေႃႈဢမ်ႇလူဝ်ႇႁူႉ ဢဝ်လႆႈလၢတ်ႈၸိုဝ်ႈမႃးလႄႈၶႃႈ။ တူၺ်းလႄႈၵမ်းလဵဝ်။ ပေႃးသူႁၵ်ႉႁဝ်း ယႃႇၵဝ်းထႅင်ႈၵေႃႉမႂ်ႇ။ ၼမ်ႇပၢတ်ႈၽူင်းသမ်ႉ 5611456။ ဢူဝ်ႈ ၶႅမ်ႉၸႃႉလႃႈ ၶႅမ်ႉၸႃႉၶႃႈ မၢႆၽူင်းၶႅမ်ႉၸႃႉၶႃႈ ၼႃႈ ၶႅမ်ႉၸႃႉ။ ယိင်းသၢဝ်တႆး ယိင်းသၢဝ်တႆး ဢၼ်ၼႆႉၵေႃႈၸႂ်ႉလႆႈဝႃႈ ယိင်းသၢဝ်တႆးၼႆႉၼႃႈ ယိင်းသၢဝ်တႆးၸႂ်ႉလႆႈယဝ်ႉၶႃႈ ၸႂ်ႉၼႆႉၵေႃႈလႆႈဝႃႈ ယိင်းသၢဝ်တႆး။ 9497361 ၼႆႉၼေႃႈ ၸႂ်ႉၼႆႉၵေႃႈလႆႈၶႃႈ။ ယဝ်ႉၵေႃႈ မွၵ်ႇဢၢႆ မွၵ်ႇသႅင်တၢင်ႉယၢၼ်း ၶႂ်ႈတူၺ်းမၢႆၽူင်း ၶႂ်ႈတူၺ်းမၢႆၽူင်းၶႃႈ တႅမ်ႈၶဝ်ႈမႃးၶႃႈ ၶႂ်ႈတူၺ်းမၢႆၽူင်းၵေႃႈ တႅမ်ႈၶဝ်ႈမႃးၶႃႈ။ ပေႃးၶႂ်ႈတူၺ်းၽႆႉၵေႃႈ ထူဝ်းၶဝ်ႈမႃး ထူဝ်းၶဝ်ႈမႃးတီႈ 0642893996 ၶႃႈ။ ပေႃးၶႂ်ႈတူၺ်းၽႆႉၵေႃႈ ထူဝ်းၶဝ်ႈမႃး၊ ပေႃးၶႂ်ႈတူၺ်းမၢႆၽူင်းၵေႃႈ တႅမ်ႈမႃးၶႃႈၼေႃႈ။ တႅမ်ႈမႃးၼႄလုင်းသရႃႇ လုင်းသရႃႇမိူင်းလီ ယူႇဝတ်ႉပႃႇပဝ်ႉ ၵဵင်းမႂ်ႇ မိူင်းထႆးၶႃႈ။ ယူႇႁိမ်းဝတ်ႉၶႃႈၼေႃႈ၊ ဢမ်ႇၸႂ်ႈၼႂ်းဝတ်ႉၶႃႈ၊ ယူႇႁိမ်းၼႆႉၶႃႈ။ ဢၼ်ၼႆႉၶႃႈ ၸိုဝ်ႈသင်ၶႃႈ။ ဢၼ်ၼႆႉ ပိူဝ်းထူဝ်းၼႆႉ လူဝ်ႇလႆႈလႅၵ်ႈမႂ်ႇၶႃႈ။ 51087159 ၼႆၶႃႈၼေႃႈ။ ဢၼ်ၼႆႉ လူဝ်ႇလႅၵ်ႈမႂ်ႇၶႃႈ။ ပေႃးဝႃႈ 08 ၼႆႉ ၸၢင်ႈပဵၼ်ယေႃးၵႃႇ ၼႂ်းတွင်ႉၼႂ်းပုမ်၊ ပေႃးပဵၼ်ယေႃးၵႃႇမႃး လႆႈၵႂႃႇဢဵတ်ႉသရေးၶႃႈ။ 08 ၼႆႉၼႃႇ လီၵူဝ် ယႃႇပေၸႂ်ႉၶႃႈၼေႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ မႂ်ႇသုင်ၶႃႈ ၶုၼ်မႄႈဢိင်ႇ လုၵ်ႈသၢဝ် ၼိတ်ႉသယႃး မင်းၵွၼ်း မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးမႃးတူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉ တူၺ်းမၢႆၽူင်း တူၺ်းပိူဝ်းထူဝ်းရသပ်းၼႆႉၼႃႇ ၸွင်ႇလီႁႃႉ ဢမ်ႇလီၼႆ တူၺ်းပၼ်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ တူၺ်းမၢႆၽူင်းၶႃႈ တူၺ်းမၢႆၽူင်းၶႃႈ။ မႂ်ႇသုင်ၶႃႈ ၶမ်းလုင်းတႃႉ။ ဢၼ်ၼႆႉႁၢင်ႈဢႃႈ 896419826 ဢၼ်ၼႆႉလီယဝ်ႉၶႃႈ လီတႄႉတႄႉၶႃႈၼႆႉ လီၵူႈတူဝ်ၶႃႈၼႃႈ။ 6419826 လီယဝ်ႉၶႃႈ လီယဝ်ႉၶႃႈ လီယဝ်ႉၶႃႈ။ ၶႂ်ႈတူၺ်းၽႆႉၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈသြႃႇၶႃႈ။ ဢေႃႈၶႃႈ။ ပေႃႈသြႃႇၶုၼ်မိူင်းလီၶႃႈ။ ဢေႃႈၶႃႈ။ ဢေႃႈၶႃႈ ၶႃႈ ၶႂ်ႈတူၺ်းၽႆႉဢေႃႈ။ ဢေႃႈ ၶႂ်ႈတူၺ်းၽႆႉ ၸိုဝ်ႈဝႃႈၶႃႈ။ ဢၢႆႈၸေႃးမွင်ႇၼႃႇၶႃႈ။ ၸိုဝ်ႈၸေႃးမွင်ႇ။ ဢေႃႈ။ ၸေႃးမွင်ႇၼႃႇၼႃႇ။ ဢေႃႈ။ ဢေႃႈၶႃႈ ထၢမ်လွင်ႈသင်ၶႃႈ။ လွင်ႈ ဢၼ်ပဵၼ်လွင်ႈၵဵပ်းငိုၼ်း လွင်ႈႁႃငိုၼ်းၶႃႈ တေလႆႈၸိူင်ႉၼႆၶႃႈ။ ၵဵပ်းငိုၼ်းၵဵပ်းလႆႈ။ ငိုၼ်းၶႃႈ ၵေႃႈၶႃႈ။ ဢေႃႈၶႃႈ ၵဵပ်းငိုၼ်းလႆႈ တၢင်းႁၵ်ႉၵေႃႈဢမ်ႇလီ။ ၵဵပ်းငိုၼ်းလႆႈ တၢင်းႁၵ်ႉၵေႃႈဢမ်ႇလီ။ ဢူဝ်းႁူဝ်း တၢင်းႁၵ်ႉတႄႉ မၼ်းလီလႄႈဝႃႈ တၢင်းႁၵ်ႉတႄႉ။ တၢင်းႁၵ်ႉပီၼႆႉတႄႉလူး ပဵၼ်ၸိူင်ႉၼႆ တၢင်းႁၵ်ႉပီၼႆႉ တၢင်းႁၼ်ၼႃႇ။ ပီၼႆႉၼႃႇ ဢေႃႈၶႃႈ။ ပေႃးၶႂ်ႈႁႂ်ႈတၢင်းႁၵ်ႉလီၸမ်ႉ တူၺ်း မွၵ်ႇမေႃႈၼမ်ႉၼႆႉ မီးသွင်မေႃႈ လူႇသွင်မေႃႈၸွမ်းၵၼ် ႁႂ်ႈပဵၼ်သီၶဵဝ်တင်းသွင်မေႃႈ။ မွၵ်ႇမေႃႈၼမ်ႉ ဢၼ်မေႃႈႁႂ်ႈပဵၼ်သီၶဵဝ်ၼႃႇ။ မွၵ်ႇမေႃႈၼမ်ႉသွင်မေႃႈ ဢဝ်မွၵ်ႇသႂ်ႇၵေႃႈပဵၼ်သီၶဵဝ် ယဝ်ႉၵေႃႈမေႃႈၵေႃႈသီၶဵဝ် ၼိုင်ႈၵူႈၵႂႃႇလူႇတၢၼ်းၼႃႇ တၢင်းႁၵ်ႉလီမႃးၼႃႇ။ လႆႈၼေႃႈ။ တၢင်ႇယိၼ်းၼႃႇ။ ယိၼ်းၼႃႇ။ ၵမ်းၼႆႉထၢမ်ႁၢင်ႈတၢင်း ထၢမ်ငိုၼ်းၼေႃႈ ၵဵပ်းငိုၼ်းယူႇၼေႃႈ။ ၵဵပ်းငိုၼ်းယူႇ ၵဵပ်းငိုၼ်းဢမ်ႇယူႇ ၵဵပ်းငိုၼ်းဢမ်ႇယူႇဝႃႈ ၽူႈလႂ်ယိပ်းလႆႈၽၢႆႇပိူဝ်ႇၼႆၸိုင်ဝႃႈ တၵ်းလႆႈပဵၼ်ၵူၼ်းမီးၵူၼ်းမၢၵ်ႈယူႇယဝ်ႉ။ ဢဝ်မီး 789 789 ၸၢႆးတၢၼ်းမွင် ၸၢႆးတၢၼ်းမွင်ၵိုတ်း 83 24 24 တင်း 8 ၼႆႉၵေႃႈ 24 တင်း 8 24 28 29 30 31 32 32။ တင်း 32 ၵိုတ်းပဵၼ်တူဝ်ႁႃႈ ႁႃႈပဵၼ်ထၢတ်ႈလိၼ် ႁႃႈပဵၼ်ထၢတ်ႈလိၼ် ယဝ်ႉၵေႃႈ ဢီႈသင်ၵေႃႈ လႃႉမွင်ႁႃႉ တၢၼ်းမွင်ၵၼ်ၼႆႉ ၸေႃးမွင် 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 ဢဝ်မၢၵ်ႇဢူဝ်းၼိုင်ႈလုၵ်ႈ လူႇတၢၼ်းၵေႃႈ ၵဵပ်းငိုၼ်းယူႇဝႃႈ မၢၵ်ႇဢူဝ်း လူဝ်ႇလႆႈလူႇထၢတ်ႈလိၼ်ဝႃႈ လူဝ်ႇလႆႈလူႇထၢတ်ႈလိၼ်ၵေႃႈ ပဵၼ်မၢၵ်ႇဢူဝ်းၼႃႇ ပဵၼ်ထၢတ်ႈလိၼ်ၼႃႇ လူႇမၢၵ်ႇဢူဝ်းလုၵ်ႈၼိုင်ႈၼႃႇ။ ၼႆႉ လူႇဝႆႉတီႈၶဵင်ႇၽျႃး ပေႃးၼဝ်ႈၵေႃႈ လႅၵ်ႈႁႂ်ႈၼႃႇ ပေႃးဢမ်ႇၼဝ်ႈၵေႃႈ ဝႆႉႁႂ်ႈၼၼ်ႉၼႃႇ။ ၽူႈလႂ်ၽႂ် ဢထိထၢၼ်ႇလႆႈ ၽၢႆႇဝႂ်ၼႆႉ တၢင်းႁၵ်ႉလီ ၵၢၼ်ငိုၼ်းလီ လၢတ်ႈသင်ၵေႃႈ လႆႈငိုၼ်းလႆႈၶမ်း ဢုတ်ႉၸႃႇပဵင်းၸႂ်တႄႉတႄႉ။ ႁၵ်ႉယဝ်ႉဢမ်ႇလိုမ်း 6873 090 73 ၶႃႈ 73 ၼႆႉ မၼ်းလီၶႃႈ ႁႃမႂ်ႇၼႃႇ။ ဢၼ်ၼႆႉၵေႃႈ သုၼ်ၼမ်ၼႃႇ မီးသၢမ်တူဝ်လႃႇ သုၼ်ၼမ်ၼႃႇ။ သုၼ်မၼ်းၼမ်ၼႃႇၶႃႈ သုၼ်မၼ်းၼမ်ၼႃႇၶႃႈ။ ပေႃးၶႂ်ႈမီးငိုၼ်းၵေႃႈ သိုဝ်ႉတူဝ်ငိုၼ်းမႃးသႂ်ႇ။ တူဝ်ငိုၼ်းၼႆႉ မီးယူႇ ဢၼ် 3663 4664 5665 2442 7887 ၸိူင်ႉၼႆၶႃႈ ပေႃႈမႄႈပီႈၼွင်ႉၶဝ် လူဝ်ႇလႆႈမီးပႃးၶႃႈၼေႃႈ။ ယဝ်ႉၵေႃႈ သုၼ်ႁႂ်ႈမီးတူဝ်လဵဝ်ၼႃႇ သုၼ်ႁႂ်ႈမီးတူဝ်လဵဝ်။ ၼႂ်းၼမ်ႇပၢတ်ႈၽူင်းၼႆႉ 1221 1331 1881 ၼႆႉ ယႃႇပေဢဝ်ၼႃႇ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈသြႃႇၶႃႈ။ ဢေႃႈၶႃႈ ယွၼ်းတူၺ်းၽၢႆႇဢိတ်းၶႃႈ။ ဢေႃႈၶႃႈ ၸိုဝ်ႈဝႃႈၶႃႈ။ ၵေႃႈ ၸိုဝ်ႈမိူင်းၼွၵ်ႈၵေႃႈ ၸိုဝ်ႈဝုၼ်ႇၼၢႆးၶႃႈ၊ မိူင်းထႆးၵေႃႈ ၸိုဝ်ႈၸၢႆးလိၵ်ႈၶႃႈ။ ဢေႃႈ မိူဝ်ႈလဵဝ်ၼႆႉ ဢၼ်တီႈပိူၼ်ႈႁွင်ႉၵူႈဝၼ်းၵူႈဝၼ်းၼႆႉ။ ဢေႃႈ ၸၢႆးလိၵ်ႈၶႃႈ။ ဢေႃႈ ၸၢႆးလိၵ်ႈၼေႃႈ။ ဢေႃႈၶႃႈ။ ထၢမ်လွင်ႈသင်ၶႃႈ။ ထၢမ်လွင်ႈၵဵပ်းငိုၼ်းဢမ်ႇလႆႈၶႃႈ။ မၼ်းလႆႈ မၼ်းလႆႈၼႃႇ မၼ်းမီး။ မၼ်းမီးဢၼ်တီႈၽၢႆႇဢွၵ်ႇႁူဝ်ၼွၼ်းသူၼႆႉ ပဵၼ်လဵၵ်းပွတ်းလဵၵ်းႁၵ်းဝႆႉ မီးတၢင်းဢွၵ်ႇတီႈၼွၼ်းသူဢႃႈ။ ဢေႃႈ လဵၵ်းပွတ်းလဵၵ်းႁၵ်းၶႃႈၼေႃႈ။ ဢိူဝ်ႈ သူၵဵပ်းၶွင်ၵဝ်ႇၶၢႆႁႃႉတေႃႈ။ ဢေႃႈၶႃႈ။ ၶၢႆ သူၵဵပ်းမႃးဝႆႉယူႇ ပဵၼ်လဵၵ်းပဵၼ်ပွတ်းပဵၼ်ပွတ်းၼၼ်ႉ။ ဢေႃႈ မႅၼ်ႈၶႃႈ မႃးဝႆႉတၢင်းဢွၵ်ႇႁိူၼ်းၼေႃႈ။ ဢိူဝ်ႈ ၼၼ်ႉၼႃႇ ဢၼ်တီႈသူမႃးဝႆႉၼၼ်ႉၼႃႇ မၼ်းဢမ်ႇမီးငိုၼ်းလႄႈ ၶၢႆႉၽၢႆငႆႈ ၶၢႆႉၽၢႆငႆႈ ၶၢႆႉၵႂႃႇဝႆႉတၢင်ႇတၢင်းငႆႈၼႃႇ။ ဢေႃႈ ဝႆႉၽၢႆႇလႂ်ၵေႃႈလႆႈၼေႃႈ။ ဝႆႉၽၢႆႇလႂ်ၵေႃႈလႆႈ ယႃႇပေဝႆႉတၢင်းဢွၵ်ႇလႃးလႃးၼႃႇ။ ဢိူဝ်ႈ ၼႆႉမၼ်းဢွၵ်ႇမႃးၼႂ်းၽၢႆႉၼႆႉဝႃႈ တၢင်းဢွၵ်ႇႁိူၼ်းၼႆႉ မီးလဵၵ်းပွတ်းၼႃႇ လဵၵ်း။ ဢေႃႈ ၶႃႈ ၶႃႈ။ ၼႆႉမၼ်းသူဢမ်ႇမီးငိုၼ်း သူဢမ်ႇၵဵပ်းငိုၼ်းလႆႈ ၶၢႆႉၵႂႃႇဝႆႉတၢင်ႇတၢင်းၼႃႇ။ ဢေႃႈ ၶႃႈ ၶႃႈ။ ဢေႃႈ ၶႃႈ ဢၼ်ၼၼ်ႉၵေႃႈလီ။ ဢေႃႈ ၶႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ ပေႃႈသြႃႇ ဢၼ်ဢီႇၼွင်ႉပဵၼ်မႃးၽႅဝ်ၼႆႉၼႃႇ။ မႃးယဝ်ႉၶႃႈ ၽႅဝ်ၶႃႈ။ ဢေႃႈ ဝၼ်းလင် မိူဝ်ႈၽုၵ်ႈၶႃႈ ၶဝ်ႈၵၼ်ဢေႇၼႃႇ။ ဢေႃႈ ၶႃႈ ဢေႃႈ ၶႃႈ။ ဢေႃႈ ၶႃႈ ၶႃႈ မႂ်ႇသုင်ၶႃႈ ပေႃႈသြႃႇ။ ဢေႃႈ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႄႈမေႃသူမ်သီ သူတ်ႇသႂ်။ မႂ်ႇသုင်ၶႃႈ ၸၢႆးတႆးမိူင်းလွႆ။ ၵၢမ်ႇၼႆႉပဵၼ်လွင်ႈၵႆႉ ၵၢမ်ႇၼႆႉပဵၼ်လွင်ႈၵႆႉ။ ဢၼ်ၼႆႉမၼ်းမီး 76 လႄႈ 73 ၶႃႈ ဢမ်ႇပႆႇလီၶႃႈ။ ၵၢမ်ႇၼႆႉပဵၼ်လွင်ႈၵႆႉၼႆၶႃႈၼႃႈ။ လူဝ်ႇပိၼ်ႇထႅင်ႈၶႃႈၼႃႈ လူဝ်ႇႁၢမ်းမႃးၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢိူဝ်ႈ တူၺ်းပဵၼ်တၢင်း ဢေႃႈ ၶႃႈ တူၺ်း ၼႂ်းတူၺ်းၽၢႆႇၶႃႈ။ တူၺ်းၽၢႆႇၶႃႈ ၸိုဝ်ႈဝႃႈၶႃႈ။ ၸိုဝ်ႈၸၢႆးၸၢႆးၶႃႈ။ ၸၢႆးၸၢႆး ပိူၼ်ႈႁွင်ႉ ၶႃႈ ႁွင်ႉတီႈမိူင်းထႆးၼႆႉ ၸၢႆးၸၢႆးၼေႃႈ။ ဢေႃႈ မိူင်းၼွၵ်ႈၵေႃႈဝႃႈ ၸၢႆးၸၢႆးၶႃႈ။ ဢေႃႈၶႃႈ ဢေႃႈၶႃႈ။ ၶႂ်ႈထၢမ်ဝႃႈ ၼႃႈတႃၼႃႈငၢၼ်းၼႆႉ ပဵၼ်ၸိူင်ႉႁိုဝ် ယဝ်ႉၵေႃႈ တီႈယူႇတီႈၼွၼ်းၼႆႉ ပဵၼ်ၸိူင်ႉႁိုဝ်ၼႆၶႃႈ။ သူၵႂႃႇယူႇႁိူၼ်းလၢႆလိူၼ်ၼေႃႈ ႁိူၼ်းလင်ၼႆႉ။ ဢေႃႈ တိုၵ်ႉၵႂႃႇမႃးယူႇ ပႆႇလၢႆလိူၼ်ၼႃႇ။ ဢူဝ်ႈ ယႃႇပေၵူဝ်ၼႃႇ။ ပေႃးလၢတ်ႈသိုဝ်ႈသိုဝ်ႈ ၸွင်ႇၵူဝ်ၼႃႇ။ ဢေႃႈ ဢမ်ႇၵူဝ်ၶႃႈ။ ဢိူဝ်ႈ ဢဝ်ၼမ်ႉမၢၵ်ႇၶွၼ်ႇၽႅတ်ႈႁႂ်ႈၼႃႇ ယဝ်ႉၵေႃႈ မၼ်းမီးၵူၼ်းတၢႆဢမ်ႇလီၼၼ်ႉၼၼ်ႉ တၢႆႁူင်ဢိူဝ်ႈ။ ဢေႃႈ ၵူၼ်းတၢႆႁူင်ဢိူဝ်ႈ။ ဢေႃႈ မၼ်းမီးၽီၵူၼ်းတၢႆႁူင် မၼ်းမီးၵူၼ်းတၢႆ ယၢမ်ႈတၢႆၵၼ်ၼၼ်ႉၼႃႇ။ ထၢမ်တူၺ်းပိူၼ်ႈၼႃႇ ပိူၼ်ႈတၢႆယဝ်ႉၵေႃႈ သူၵႂႃႇယူႇႁိူၼ်းလင်ၼႆႉၼႆႉ မီးၽီတၢႆ။ ဢေႃႈ လူဝ်ႇ ပေႃးပဵၼ်လႆႈတႄႉ ၵႂႃႇယွၼ်းၼမ်ႉမုၼ်းတီႈၵျွင်းမႃး မႃးၽႅတ်ႈ ၸွတ်ႇၸွတ်ႇၸေးၸေး ယဝ်ႉၵေႃႈ ဢဝ်ဢၢင်းမႃးတိတ်းၸွမ်းၽၵ်းတူသူလႄႈ။ ဢေႃႈ ဢေႃႈ။ ဢဝ်ဢၢင်းၼႆႉတိတ်းႁူဝ်ၽၵ်းတူ ၵူႈႁူးၵူႈႁူးဢေႈ ၸင်ႇၵွႆႈယူႇဢေႈ ႁိူၼ်းလင်ၼႆႉၼႃႇ။ ဢေႃႈ ဢၼ်ၼၼ်ႉ ၼမ်ႉမၢၵ်ႇၶွၼ်ႇၵေႃႈ ၵႂႃႇယွၼ်းမုၼ်ၸဝ်ႈမႃး ယွၼ်းၼမ်ႉမုၼ်းၼႆႉ ဢဝ်မႃးၽႅတ်ႈၼႂ်းႁိူၼ်းၶႃႈၼႆႉ ဢဝ်ၵႂႃႇယွၼ်းဢၢင်းမုၼ် ယွၼ်းဢၢင်းမုၼ်ၸဝ်ႈမႃး ၶႃႈလႆႈမိူဝ်းတိတ်းၽၵ်းတူၼႆႉ ယူႇၵႃႈလႂ်တေႃႈလဵဝ်။ ဢေႃႈ။ ယူႇတီႈလႂ်တေႃႈလဵဝ်ၼႆႉ။ ယူႇတၢင်းၵႃႈလုမ်းသုၵ်ႉၼႆႉဢေႃႈ။ ဢေႃႈ ဢၢင်းဢၼ်မုၼ်ၸဝ်ႈၼႆႉ ဢၢင်းမုၼ်ၸဝ်ႈမႄႈတႅင်ၵေႃႈၸႃႉ မုၼ်ၸဝ်ႈတေဢသထၢၼ်ၼၼ်ႉၼႃႇ ၵျွင်းတႆးၼၼ်ႉ။ ဢေႃႈ ၵႂႃႇယွၼ်းၸဝ်ႈ ၶၢမ်ႈယၢမ်းၵႂႃႇတၢင်းဝတ်ႉ တၢင်းဝတ်ႉထႃႈၵႃႇလမ်ၼႆႉဢေႃႈ။ တွင်ႈမီးသြႃႇၼႆႉ ၵျွင်းၼၼ်ႉ တွင်ႈမီးမုၼ်ၸဝ်ႈႁဵတ်းဢၢင်းၼႆႉ။ ဢေႃႈ ဢူႈၼႃႇ ပေႃးပဵၼ်မုၼ်ၸဝ်ႈမုၼ်ၸၢင်း ဢၼ်ၶဝ်ႁဵတ်းဢၢင်းတိတ်းႁိူၼ်းၼၼ်ႉၼႃႇ ၵႂႃႇယွၼ်းၶဝ် ၶဝ်တေမိူဝ်းတိတ်းႁိူၼ်းၶႃႈ ၼႆၵေႃႈ ယွၼ်းၼမ်ႉမုၼ်းၸွမ်း ႁႄႉတမ်းၼမ်ႉမၢၵ်ႇၶွၼ်ႇၼႆ ဢဝ်မိူဝ်းၽႅတ်ႈၽႅတ်ႈ ႁႄႉတိတ်းဢၢင်းႁႂ်ႈၵႂႃႇယူႇၼႃႇ။ ဢေႃႈ ဢေႃႈ ဢေႃႈ။ ဢေႃႈၶႃႈ ၼႂ်းၽၢႆႇတႅမ်ႈဝႆႉဝႃႈၼၼ်ၼႃႇ ၼႂ်းၽၢႆႇတႅမ်ႈဢွၵ်ႇၼၼ်ႉၼႃႇ။ ဢေႃႈ ယဝ်ႉၵေႃႈ ၼႃႈၵၢၼ်ၶႃႈလူး။ ၼႃႈၵၢၼ် ၼႃႈၵၢၼ်တႃႇငၢၼ်း ဢၼ်ၼႆႉတႄႉ ဢမ်ႇယၢပ်ႇၼႃႇ ၼႃႈၵၢၼ်တႄႉ။ ဢေႃႈ။ မိူဝ်ႈလဵဝ်ၼႆႉ တူၵ်းၵၢၼ်ႁႃႉ ဢမ်ႇႁူႉဝႃႈ မီးယူႇလႄႈ ဢမ်ႇလႆႈငိုၼ်း။ ဢေႃႈ မီးယူႇၶႃႈ ဢၼ်လႆႈလႆႈလႆႈ ဢေႃႈ 2 ပီ ပီၵၢႆၼႆႉၶႃႈ။ မၼ်းပဵၼ်တူဝ်ပႅတ်ႇၼႃႇ လႆႈတူဝ်ပႅတ်ႇၼႃႇ ယိပ်းတူဝ်ပႅတ်ႇပၼ်ၼႃႇ ၵူၼ်းယိုၼ်ႈမႃးပၼ်တူဝ်ပႅတ်ႇ လႄႈ ပီၼႆႉ ၽြႃးၼေႃႈ ဢဝ်ၶမ်းတဵၵ်းၽြႃးသူလႄႈ ပေႃးတဵၵ်းၵေႃႈလီဢႃႈ လွင်ႈၵၢၼ်ငၢၼ်းသူ ၽြႃးသူ တွင်ႈမီးၽြႃးတွင်း။ မီးၶႃႈ ဢေႃႈ မီးၶႃႈ မီးသူင်ၶႃႈ။ ဢိူဝ်ႈ တဵၵ်းၶမ်းႁႂ်ႈလႄႈ ၽြႃးတွင်းၼၼ်ႉၼႃႇ။ တဵၵ်းၸိူင်ႉႁိုဝ်ၼႃႇ။ ဢဝ်ၶမ်းသိူင်းၼႆႉၵႂႃႇတဵၵ်း ၸွမ်းတူဝ်ၽႅၼ်ၸဝ်ႈၼၼ်ႉၼႃႇ။ ဢေႃႈ။ ၼၼ်ႉၼႃႇ ၼႂ်းဝၼ်းၼႂ်းၽၢႆႇၼႆႉဝႃႈ ထၢမ်လွင်ႈၵၢၼ်ငၢၼ်းၸမ်ႉ မီးၵူၼ်းဢဝ်တူဝ်ပႅတ်ႇမႃးယိုၼ်ႈပၼ် ဢၼ်ၼၼ်ႉၵေႃႈ တေလႆႈႁပ်ႉ ၶူဝ်းၶွင်သီလိူင် ပဵၼ်ငိုၼ်းပဵၼ်ၶမ်း ဢဝ်ၵႂႃႇလူႇတၢၼ်းတီႈၽြႃးသေတႃႉ ၼၼ်ႉၼႃႇ။ ဝႃႈဝၼ်းၼၼ်ႉၵေႃႈ လူဝ်ႇတဵၵ်းၶမ်းၽြႃးၵူၺ်းၼႃႇ။ ပေႃးၵူၼ်းထၢမ်လွင်ႈၼႃႈၵၢၼ်တႃငၢၼ်းၼႆႉ တေဝႃႈၼၼ်ၼႃႇ။ တဵၵ်းၶမ်းၽြႃး ပေႃးဝႃႈလူႇၸွင်ႈၽြႃး ၸွင်ႈၶမ်းၼႆႉၵေႃႈ ဢမ်ႇၸၢင်ႈၵၢင်ႈၵႃႈလႂ် ဢဝ်တဵၵ်းၶမ်းဢဝ်ၼၼ်ႉၼႃႇ ငၢႆႈပၼ်ၼႃႇ။ ဢေႃႈၶႃႈ ဢေႃႈၶႃႈ။ ဢၼ်ၼၼ်ႉ ၵၢၼ်ငၢၼ်းလီဢႃႈ။ ဢေႃႈၶႃႈ။ ဢေႃႈၶႃႈ။ ၶႃႈ ၶႃႈ။ မႂ်ႇသုင်ၶႃႈ။ ၸၢႆးတႆးမိူင်းလွႆ 57623694 ဢၼ်ၼႆႉမီး 76 ၶႃႈ။ ၸၢႆးတႆး 76 ၼႆႉ ပဵၼ်ၸႂ်ႈၶႃႈၼေႃႈ။ ႁႃမႃးၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ လုင်းၶႃႈ။ ဢေႃႈ မႂ်ႇသုင်ၶႃႈ။ ၶႃႈ ယၢမ်းတူၺ်းၽႆႉၶႃႈ။ တူၺ်းၽႆႉ ၸိုဝ်ႈဝႃႈၶႃႈ။ ၸိုဝ်ႈၸၢႆးဝၼ်းၶႃႈ။ ယူႇမိူင်းထႆးၼႆႉၶႃႈ။ ယူႇမိူင်းၵွၵ်ႇၶႃႈ။ ဢေႃႈ ၸၢႆးဝၼ်းၼေႃႈ။ ဢေႃႈ။ ထၢမ်လွင်ႈသင်။ ၶႃႈလႆႈထၢမ်ဝႃႈ ၸွင်ႇမီးသူးမီးလၢပ်ႈၼႆၶႃႈ။ ၶႂ်ႈသူးၶႂ်ႈလၢပ်ႈၼေႃႈ။ ဢေႃႈၶႃႈ။ ၽၢႆႇသူးၽၢႆႇလၢပ်ႈ ၸၢႆးဝၼ်းၼႆႉ ၵိူတ်ႇဝၼ်း ၸၢႆးဝၼ်း မီးၽြႃးၼၵႃးမုင်းဝႃႈ မီးၽြႃးၼၵႃးမုင်းဢႃႈ ၼႂ်းႁိူၼ်းသူၼႆႉ မီးၼၵႃးႁေ။ ဢေႃႈ မီးဢေႃႈ။ ၼၼ်ႉၼႃႇ ဢဝ် ၵႂႃႇ ဢီႈသင်ၵေႃႈ ဢဝ်သိုဝ်ႉမၢၵ်ႇၵဵင်မႃးလူႇလႄႈ မၢၵ်ႇၵဵင်။ မၢၵ်ႇၵဵင် တီႈပိူၼ်ႈၶၢႆၼႂ်းၵၢတ်ႇၼေႃႈ။ သိုဝ်ႉမၢၵ်ႇၵဵင် ဢၼ်ၶႅမ်ႉၶႅမ်ႉ ႁႂ်ႈယွတ်ႈ။ မၢၵ်ႇၵဵင် သူဝႃႈမၢၵ်ႇၵဵင်လိပ်း ပေႃးပဵၼ်မၢၵ်ႇၵဵင်လၢႆၼေႃႈ။ မၢၵ်ႇၵဵင်လိပ်း ႁႂ်ႈယွတ်ႈ ယႃႇပေႁၵ်း ယွတ်ႈ ယႃႇပေပုတ်းၼႃႇ။ ဢေႃႈ ၶႃႈ။ ပေႃးသူလူႇမၢၵ်ႇၵဵင်ၼႆ ဢူဝ်ႈ လႆႈငိုၼ်းလီထူၼ်ႈၼႃႇ။ ဢေႃႈ တေလူႇဝၼ်းလႂ် ဢေႃႈ ပဵၼ်တၢင်းၵၼ်ၼေႃႈ။ လူႇဝၼ်းလႂ်ၵေႃႈလႆႈ လူႇမိူဝ်ႈလႂ်ၵေႃႈလႆႈၼႃႇ။ ဢေႃႈ ၶႃႈ ဢေႃႈ ၶႃႈ။ ႁဵတ်းၼၼ်ၼႃႇ လီယဝ်ႉဝႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ ၶႃႈ မႂ်ႇသုင်ၶႃႈ။ ၵၼ်ႇတေႃးၶႃႈ ယၢမ်းလႆႈတူၺ်းမၢႆၽူင်းပၼ် ပေႃႈမႄႈပီႈၼွင်ႉႁဝ်း။ ဢၼ်လႃႇ ပိူၼ်ႈမီးၽႂ်မႃးထၢမ်ၵေႃႈ ဢူၺ်း ၵၢမ်ႇၼႆႉပဵၼ်လွင်ႈၵႆႉ ဢၼ်ၼႆႉတူၺ်းဢႃႈ။ ၸၢႆးတႆးမိူင်းလွႆ ဢၼ်ၼႆႉတူၺ်းဢႃႈ။ မီးၽႂ်ထၢမ်ၵေႃႈ ဢေႃႈၶႃႈ မႂ်ႇသုင်ၶႃႈ။ ပေႃးၽႂ်ၶႂ်ႈတူၺ်းၽႆႉ ထူဝ်းၶဝ်ႈမႃးတီႈ လုင်းသြႃႇၸႂ်ဝိူဝ်းမႂ်ႇ 0642893996 ၼႃႈ။ 0642893996 ၶႃႈ။ 0642893996 တူၺ်းၽႆႉၶႃႈ ပဵၼ်ၽႆႉတႆးၶႃႈ။ ၽႆႉတႆးၶႃႈ ၽႆႉတႆးၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ ပဵၼ်ၸိူင်ႉၼႆၶႃႈ။ ဢဝ်ၶေႃႈႁူဝ်လူင်းတႂ်ႈၶႃႈ။ ၽႆႉတႆးၶႃႈ တူၺ်းၽႆႉတႆးၶႃႈ။ မီးၽႆႉတႆးၵေႃႈ ၵႃႈၼႆႉၵွၼ်ႇၼႃႈ 10 မူင်းယဝ်ႉလူးၼႃႈ လိုဝ်ႈႁိုဝ်ၵွၼ်ႇ လိုဝ်ႈႁိုဝ်ၵွၼ်ႇၼႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ ဢဝ်ၶႃႈ လႆႈ 10 မူင်းၶႃႈၼေႃႈ လိုဝ်ႈႁိုဝ်ႁႂ်ႈၼွၼ်းႁႂ်ႈၵွၼ်ႇၼႃႈ။ မိူဝ်ႈၽုၵ်ႈၵေႃႈ ႁူပ်ႉၵၼ်ထႅင်ႈၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် မီးငိုၼ်းမီးၶမ်းၼမ်ၼမ် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈလႆႈၸႂ်ႉမၢႆၽူင်းလီၵၼ် ၵူႈၵေႃႉၵူႈၵူၼ်း။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်း။